ၸွမ်းၼင်ႇဝႃႈ မိူဝ်ႈၼႆႉ ႁဝ်းၸဝ်ႈတေၶိုၼ်းမႃး တေႇသၼႃႇတြႃး မင်ႇၵလႃႇ 38 ပႃးၼႆႉ မိူဝ်ႈၼႆႉတေမႃး မင်ႇၵလႃႇ မၢႆ 30 ၼႆႉၼေႃႈ။ မၢႆလႂ်ၵေႃႈ ၵႃႇလေႇၼ ထမ်ႇမသႃႇၵိတ်ႉသႃႇ ဢိတံ မင်ႇၵလမုတ်ႉတမံ ၼႆႉ ၸွမ်းၼင်ႇ မုၼ်ၶမ်းၽြႃးပဵၼ်ၸဝ်ႈ ႁေႃးဝႆႉဝႃႈ ဢၼ်ႁဝ်းလႆႈမႃးဢုပ်ႇတြႃးၵၼ်ဝႃႈ ဢုပ်ႇသင်ၵၼ်ၵေႃႈ ဢုပ်ႇၵၼ်ၶိူဝ်းတြႃးၼႆႉ ၶဝ်ႈပဵၼ်မင်ႇၵလႃႇတြႃးယဝ်ႉဝႃႈ။ ၼႆႉ ဢဝ်လွင်ႈတြႃးႁေဢုပ်ႇၵၼ်ၼႆႉ ဢုပ်ႇၵၼ်လွင်ႈၶိူဝ်းတြႃး ၸွမ်းၼင်ႇဢၼ်ႁဝ်းႁူႉၼၼ်ႉၼေႃႈ။ ၸဝ်ႈၵဝ်ႇႁူႉၸိူင်ႉႁိုဝ်ၼႆႉ ၶိုၼ်းမႃးသပ်းလႅင်းၼႄပိူၼ်ႈ ဢၼ်ပိူၼ်ႈႁူႉၼၼ်ႉ ႁဝ်းထွမ်ႇႁေတုင်းဢဝ်ၼႆႉ ဢၼ်ၼႆႉပဵၼ်သင်ၼႆႉ ၶဝ်ႈပဵၼ်မင်ႇၵလႃႇတြႃးဝႃႈ။ ၶဝ်ႈပဵၼ်သင်ၵေႃႈ ၶဝ်ႈပဵၼ်မင်ႇၵလႃႇတြႃးယဝ်ႉၼႆႉ။ မိူဝ်ႈၼႆႉ သင်ဝႃႈ ၵႃႇလေႇၼ ထမ်ႇမသႃႇၵိတ်ႉသႃႇ ဢိတံ မင်ႇၵလမုတ်ႉတမံ ၼႆႉ သင်ဝႃႈ မုၼ်ၶမ်းၽြႃးပဵၼ်ၸဝ်ႈ ႁေႃးဝႆႉဝႃႈတႄႉ ပေႃးဝႃႈ ၶၢဝ်းယၢမ်းဢၼ်သၢင်ႇထုၵ်ႇၼၼ်ႉၼႆႉ ႁဝ်းဢုပ်ႇၵၼ် တၢင်ႇၸိူဝ်ႉတၢင်ႇပိူင်ၼႆႉ ဢမ်ႇၸႂ်ႈဢုပ်ႇၵၼ်ၶိူဝ်းတြႃးဝႃႈ။ ဢုပ်ႇၵၼ်ၶိူဝ်းသင်ၵေႃႈ ပေႃးဝႃႈဢုပ်ႇၵၼ်ၶိူဝ်းတြႃးၼႆႉ ဢၼ်ၼႆႉ ႁဝ်းတေလႆႈမီးၺၢၼ်ႇတၢင်းႁူႉ။ တေလႆႈမီးသင်ၵေႃႈ မီးၺၢၼ်ႇတၢင်းႁူႉ။ ပေႃးဢုပ်ႇၵၼ်ၶိူဝ်းဢၼ်ဢမ်ႇတြႃးၼႆတႄႉ ၸွင်ႇတေၶဝ်ႈၶႂၢင်ႇမၼ်း ဢမ်ႇၶဝ်ႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းမႃးပဵၼ်ယေႃးၵီႇၼႆႉ ႁဝ်းတေလႆႈဢုပ်ႇၵၼ်ၶိူဝ်းသင် ဢုပ်ႇၶိူဝ်းတြႃး။ ႁဝ်းပဵၼ်ယေႃးၵီႇ ႁဝ်းသမ်ႉမႃးဢုပ်ႇၵၼ်ၶိူဝ်းႁႆႈ ၶိူဝ်းၼႃး ၶိူဝ်းလူတ်ႉ ၶိူဝ်းၵႃးၼႆႉ ၸွင်ႇတေမႅၼ်ႈ ၸွင်ႇသမ်ႉတေမီးမင်ႇၵလႃႇ မီး။ ယွၼ်ႉပိူဝ်ႈၸိူင်ႉၼႆ လွင်ႈလႆႈဢုပ်ႇၵၼ်တြႃးၼၼ်ႉၼႆႉ ဢၼ်ပႆႇႁူႉၵေႃႈ တေႁူႉထႅင်ႈ၊ ဢၼ်ႁူႉယဝ်ႉၵေႃႈ တေႁူႉၸႅင်ႈဝႃႈ။ ဢၼ်ပႆႇႁူႉၵေႃႈ ႁဝ်းသမ်ႉတေႁူႉထႅင်ႈ၊ ၸွင်ႇတေႁူႉဢမ်ႇႁူႉဢႃႈ။ ဢၼ်ႁူႉယဝ်ႉၵေႃႈ သမ်ႉတေႁူႉၸႅင်ႈဝႃႈ။ ဢၼ်ႁူႉယဝ်ႉ သမ်ႉတေပဵၼ်ႁႃႉ သမ်ႉတေႁူႉၸႅင်ႈ။ ၸင်ႇဝႃႈ ႁဝ်းႁူႉယဝ်ႉၵေႃႈလီ၊ ႁဝ်းဢမ်ႇပႆႇႁူႉယဝ်ႉၵေႃႈလီ၊ ပေႃးဝႃႈ မႃးထွမ်ႇတြႃးၼႆၵေႃႈ ၼႆႉ ၸဝ်ႈသုၶမ်းၵေႃႈဢုပ်ႇၼႆၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ၸိူဝ်းယေႃးၵီႇႁဝ်းၶဝ်သမ်ႉ ယူႇတီႈတႂ်ႈႁဵတ်းတွပ်ႇပၼ်ၼႆၼႆႉ မၼ်းပွင်ႇဝႃႈသင် ႁဝ်းႁေႃးတြႃးၼႆႉ ႁဝ်းဢုပ်ႇၵၼ်ဝႃႈၼႆ။ ဢုပ်ႇၵၼ်ၶိူဝ်းသင်ၼႆ ဢုပ်ႇၵၼ်ၶိူဝ်းတြႃးၼႆ။ ဢုပ်ႇၵၼ်ၶိူဝ်းသင်ၵေႃႈ ဢုပ်ႇၵၼ်ၶိူဝ်းတြႃး။ ၵမ်းၼႆႉ ဢၼ်ႁဝ်းႁူႉယဝ်ႉၵေႃႈ တေပႃး၊ ဢၼ်ႁဝ်းဢမ်ႇပႆႇႁူႉၵေႃႈ သမ်ႉတေမႃး၊ ၸွင်ႇတေမႃးဢမ်ႇမႃး။ ၵွပ်ႈပိူဝ်ႈၸိူင်ႉၼႆ ႁဝ်းထွမ်ႇတြႃးၼၼ်ႉၼႆႉ ႁဝ်းယႃႇပေၵႂႃႇယူႇ။ ဢၼ်ႁဝ်းထွမ်ႇတြႃးၼႆႉၼႆၵေႃႈ ႁဝ်းလူဝ်ႇမီးၸႂ်ၼပ်ႉၼပ်ႉယမ်ယမ်ႁေထွမ်ႇ။ ပေႃးဝႃႈႁဝ်းသမ်ႉမီးၸႂ်ၶႂ်ႈသႄႉၼႄးႁေ ၶႂ်ႈႁႃတၢင်းၽိတ်းႁေထွမ်ႇၼႆ ၸွင်ႇသမ်ႉတေပဵၼ်ၵုသူဝ်ႇ ဢမ်ႇပဵၼ်။ ႁဝ်းဢမ်ႇႁူႉၽၢႆႇႁူႉဝင်းမၼ်းၼႆ သမ်ႉမႃးၶဝ်ႈလၢတ်ႈ ၵႂႃႇထဵင်ပိူၼ်ႈတႃမီႇတႃၵၢၼ်ႉၼႆၵေႃႈ ၸွင်ႇသမ်ႉတေလႆႈ ဢမ်ႇလႆႈ။ ဢၼ်ႁဝ်းဢမ်ႇႁူႉၼၼ်ႉ ႁဝ်းၵႂႃႇဝႃႈၼႆၵေႃႈ မၼ်းဢမ်ႇမႅၼ်ႈ။ ဢၼ်ႁဝ်းႁူႉၼၼ်ႉ ပိူၼ်ႈလၢတ်ႈၼၼ်ႉပႆႇယဝ်ႉ ႁဝ်းသမ်ႉၵႂႃႇၵဵဝ်ႇလၢတ်ႈၸွမ်းၼႆ ၸွင်ႇသမ်ႉတေတူၵ်းထုၵ်ႇ။ ၵႂၢမ်းတႆးႁဝ်းဝႃႈၸိူင်ႉႁိုဝ်ၼႆ ၵႆႇတေၶၼ် ယႃႇပေဢဝ်ၶွၼ်ႉၽၢတ်ႇဝႃႈ။ ဝႃႈႁိုဝ်ၵေႃႈ ၵႆႇၼႆႉ ပေႃးမၼ်းတေၶၼ်ၼႆ မၼ်းယုၵ်ႉပိၵ်ႇမၼ်း ႁႂ်ႈမၼ်းၽႅတ်းပိၵ်ႇမၼ်း တင်းသွင်ၶွၼ် မၼ်းတူပ်ႉပိၵ်ႇမၼ်း ပပ်ႉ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 ၼႆ မၼ်းလိူၼ်ႈၶေႃးမၼ်းၼႆ ဢၢင်ႈၶၼ်ဢဝ်ၼႆ ႁဝ်းၵေႃႈဢဝ်ၶွၼ်ႉၽၢတ်ႇ ၸွင်ႇၵိုတ်းလႆႈ တၢင်းဢႅၼ်ႇတၢင်းၶၼ် မၼ်းဝႃႈသဵင်ယၢဝ်းလူတ်းလူတ်း ၼႆၼၼ်ႉၼႃႇၼေႃႈ။ ၼႃႇ ၵႂၢမ်းတႆးဝႃႈ ၵႆႇတေၶၼ် ယႃႇပေဢဝ်ၶွၼ်ႉၽၢတ်ႇၼႆ ၽွင်းမိူဝ်ႈပိူၼ်ႈတိုတ်ႉလၢတ်ႈ ႁဝ်းယႃႇပေၵဵဝ်ႇၸွမ်းဝႃႈ ႁႂ်ႈပိူၼ်ႈလၢတ်ႈယဝ်ႉၵႂႃႇ ႁဝ်းၸင်ႇလႆႈၶိုၼ်းဝႃႈၸွမ်းၼႆ မၼ်းၸင်ႇတေငၢမ်ႇၵၼ်။ မၼ်းတိုတ်ႉလၢတ်ႈပႆႇယဝ်ႉ ႁဝ်းသမ်ႉၵႂႃႇတတ်းႁူဝ်ၵႂၢမ်းမၼ်းပႅတ်ႈႁေၼႆ ၵေႃႉဢၼ်ပဵၼ်ၸိူင်ႉၼၼ်ၵႂႃႇၼၼ်ႉၼႆ ၸွင်ႇတေမႅၼ်ႈၸႂ်မၼ်း။ ၵဝ်လၢတ်ႈယဝ်ႉပႆႇယဝ်ႉ သမ်ႉမူႇမႃးပဵၼ်ၸိူင်ႉၼႆယဝ်ႉၼႆ ၼၼ်ႉႁဝ်းၵႂႃႇၵဵဝ်ႇႁူဝ်ၵႂၢမ်းမၼ်းၵေႃႈဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼႆ ၵႂၢမ်းတႆးႁဝ်းသင်ႇသွၼ်ဢွၼ်လီဝႆႉဝႃႈ ၵႆႇတေၶၼ် ယႃႇပေဢဝ်ၶွၼ်ႉၽၢတ်ႇ၊ ပိူၼ်ႈလၢတ်ႈပႆႇယဝ်ႉ ႁဝ်းယႃႇပေၶဝ်ႈၸွမ်း ဢၼ်ဝႃႈၼၼ်ႉၼေႃႈ။ ႁဝ်းမိူဝ်ႈလႂ်မၼ်းလၢတ်ႈၵႂႃႇယဝ်ႉၼႆ ၵႂၢမ်းၶေႃႈမၼ်းၶၢတ်ႇၶေႃႈၼႆ ႁဝ်းၸင်ႇၸိမ်ၸွမ်းၼႆ မၼ်းၸင်ႇတေမႅၼ်ႈၼႆ။ ၵွပ်ႈပိူဝ်ႈၼႆ ၵူၼ်းႁေႃးတြႃး ၵူၼ်းထွမ်ႇတြႃးၼႆၵေႃႈ ၸဝ်ႈႁေႃးတြႃး မၢင်ၸိူဝ်း မၢင်ၸိူဝ်းၼႆႉ ၶဝ်ထွမ်ႇတြႃးၼမ်မႃးယဝ်ႉၼႆ ၵူၼ်းႁေႃးတြႃး ယင်းပႆႇႁေႃးယဝ်ႉ တိုၵ်ႉၶႃႈလၢတ်ႈမႃးႁူဝ်ၶေႃႈဝႆႉ ၶဝ်သမ်ႉပေႃးႁူႉဝႆႉ ထၢၼ်ႇတၢင်းၵေႃႈမီးလူး ၸွင်ႇမီး မီး။ တြႃးၼႆႉ ပဵၼ်ဢၼ်ၼႆႉ ပဵၼ်ဢၼ်ၼႆႉဝႆႉၼႆၼႆႉ မုၼ်ၸဝ်ႈပႆႇႁေႃး ၶဝ်ဝႃႈတေႃႇၵၼ်ၼေႃႈ ပဵၼ်ဢၼ်ၼႆႉ ပဵၼ်ဢၼ်ၼႆႉ ဢၼ်ၼႆႉ ပဵၼ်ၸိူင်ႉၼႆ ၸိူင်ႉၼႆ ၸိူင်ႉၼႆ ၶဝ်ပေႃးႁူႉမူတ်းဢဝ်လူင်းၼႆ ၶဝ်ပေႃးဝႃႈ သမ်ႉဝႃႈ ပၼ်ႁႂ်ႈမုၼ်ၸဝ်ႈငိၼ်းၼႆၵွၼ်ႇဝႃႈၼႆၼႃႇ။ ၵူၼ်းၸိူင်ႉၼၼ်ၵေႃႈမီး ပေႃးမီးၸိူင်ႉၼၼ် လူဝ်ႇၺႃးမုၼ်ၸဝ်ႈ ပေႃးမီးၵူၼ်းၸိူင်ႉၼၼ်ၼႆ ၼၼ်ႉၵေႃႈ သမ်ႉလူဝ်ႇၶိုၼ်းၺႃးမုၼ်ၸဝ်ႈၸိူင်ႉၼၼ်ၵေႃႈ ပေႃးမီးၵူၼ်းၸိူင်ႉၼၼ်ၼႆ တေလႆႈၺႃးမုၼ်ၸဝ်ႈၸိူင်ႉႁိုဝ်၊ တေလႆႈၺႃးမုၼ်ၸဝ်ႈၸိူင်ႉၼၼ်ၵေႃႈဝႃႈ မုၼ်ၸဝ်ႈၸိူင်ႉၼၼ်ၼၼ်ႉ ပဵၼ်ၸိူင်ႉႁိုဝ်ၼႆ မၼ်းၸဝ်ႈႁဵတ်းမုၼ်ၸဝ်ႈမႃး သမ်ႉတိုၵ်ႉမႃးၼင်ႈၵျွင်းမႂ်ႇ ၶဝ်သမ်ႉတိုၵ်ႉလႆႈမုၼ်ၸဝ်ႈမႂ်ႇ သမ်ႉၶႂ်ႈထွမ်ႇတြႃးဝႃႈ။ ႁႂ်ႈထွမ်ႇတြႃးၸဝ်ႈ ပဵၼ်မုၼ်ၸဝ်ႈမႂ်ႇဢႃႈ ႁဝ်းႁဵၼ်း ၶူဝ်းလူႇၶူဝ်းတၢၼ်းႁဝ်း ယွၼ်းထွမ်ႇတြႃးၼႆ မႃးပၢင်းသြႃႇၸဝ်ႈ ၶႅၼ်းတေႃႈႁေႃးတြႃးပၼ်ႁဝ်းၶႃႈၼႆ။ မုၼ်ၸဝ်ႈၸိူင်ႉၼၼ်ဝႃႈၼႃႇ မုၼ်ၸဝ်ႈၸိူင်ႉႁိုဝ်ၵေႃႈ မၼ်းၵေႃႈမႃးပၼ်သိၼ်ပၼ်ပွၼ်းၼႆယဝ်ႉ။ တၵႃႇႁဝ်းၶဝ် တြႃးဢၼ်ႁဝ်းမုၼ်ၸဝ်ႈတေႁေႃးၼႆႉ ၸွင်ႇသူႁူႉ။ တၵႃႇၸဝ်ႈဝႃႈ ဢမ်ႇႁူႉၶႃႈၼႆ။ ပေႃးတၵႃႇဝႃႈ ဢမ်ႇႁူႉၶႃႈ ယွၼ်ႉပိူဝ်ႈသူဢမ်ႇႁူႉၼၼ်ႉၵေႃႈ ႁေႃးဢမ်ႇႁေႃးၵေႃႈ သူဢမ်ႇႁူႉၵၼ်တေႃႇလူၺ်ႈဝေးလႃးၼႆ။ မုၼ်ၸဝ်ႈႁူႉပႅတ်ႈၽိူၼ်ၶူဝ်းလူႇၶဝ်ယဝ်ႉၼႆၼႃႇ။ တၵႃႇ ဢမ်ႇပႆႇၸႂ်လၢႆးၼႆမႃး သိၼ်လီမႃး ပေႃးႁဝ်းႁပ်ႉသိၼ် ႁဝ်းယွၼ်းထွမ်ႇတြႃးထႅင်ႈ ပေႃးမုၼ်ၸဝ်ႈထၢမ်ႁဝ်းဝႃႈ ႁူႉၶႃႈဢိူဝ်ႈ ၼႆၼႃႇ။ ထႅင်ႈသိၼ်လီမႃး မုၼ်ၸဝ်ႈၶိုၼ်းဝႃႈ တၵႃႇႁဝ်းၶဝ် ဢၼ်ႁဝ်းမုၼ်ၸဝ်ႈတေႁေႃးတြႃး ပဵၼ်တြႃးသင် ၸွင်ႇသူႁူႉ။ တၵႃႇဝႃႈ ႁူႉၶႃႈဢေႃႈ။ သုတ်းတီႈသူပေႃးႁူႉၼႃႇ ႁေႃးဢမ်ႇႁေႃးသူပေႃးႁူႉ ဢဝ်ၵၼ်တေႃႇလူၺ်ႈဝေးလႃးမႃး။ မုၼ်ၸဝ်ႈႁူႉၶူဝ်းလူႇၶဝ် ပႅတ်ႈထႅင်ႈသိၼ်ၼႆယဝ်ႉၵေႃႈမႃး ဢမ်ႇပႆႇၸႂ်လၢႆးၼႆမႃး တၢင်ႇပွၵ်ႈမႃး သိၼ်လီမႃး ဝတ်ႉလၢႆးၼႆ ႁဵတ်းႁိုဝ်လႃႇ။ ၽၢႆႇၶႂႃၼၼ်ႉ ဢွၼ်ၵၼ်ဝႃႈႁူႉ ၽၢႆႇသၢႆႉၼႆႉဝႃႈဢမ်ႇႁူႉၼႆၼႃႇ။ ပေႃးၼၼ်ၼႆ မုၼ်ၸဝ်ႈၵႃႈတေလႆႈႁေႃးသူႁူႉၼႃႇ။ လဵဝ် ထိုင်ၼင်ႇထႅင်ႈသိၼ်မႃး မုၼ်ၸဝ်ႈမႃးဝႃႈ တၵႃႇႁဝ်းၶဝ် တြႃးဢၼ်ႁဝ်းၸဝ်ႈတေႁေႃးၼႆႉ ၸွင်ႇသူႁူႉၼႆ။ ၽၢႆႇၸဝ်ႈဝႃႈ ႁူႉၶႃႈဢေႃႈ၊ ၽၢႆႇၸဝ်ႈဝႃႈ ဢမ်ႇႁူႉၶႃႈ ၼႆၼႃႇ။ မုၼ်ၸဝ်ႈမီးၼႃႈၵၢင် ၽၢႆႇၸဝ်ႈဝႃႈႁူႉ ၽၢႆႇၼိုင်ႈၸဝ်ႈဝႃႈဢမ်ႇႁူႉၼႆ။ လီဢႃႈ ၽၢႆႇဢၼ်ႁူႉၼၼ်ႉႁေႃးၼႆ ၽၢႆႇဢၼ်ဢမ်ႇႁူႉဝႆႉလႄႈ ၵၼ်တေႃႇလူၺ်ႈဝေးလႃး ၼႆၼႃႇ။ ပေႃးၼႆ တြႃးၸဝ်ႈသုၶမ်း တေႁေႃးမိူဝ်ႈၼႆႉ ပဵၼ်တြႃးသင်ၼႆ ယေႃးၵီႇၶဝ်ၸွင်ႇႁူႉ။ ပေႃးၵုမ်ႇၶူဝ်ၵေႃႈ ၵၼ်တေႃႇလူၺ်ႈဝေးလႃး။ ဢၼ်ၼႆႉ ႁဝ်းတေၵႂႃႇၵျွၵ်ႉမႄးမႃးလႄႈၼႆၼေႃႈ။ သုင်းသွမ်းဝၼ်းယဝ်ႉ ၵႂႃႇၵျွၵ်ႉမႄးယဝ်ႉ လူႇတၢၼ်းယၢတ်ႇၼမ်ႉ ၵူႈဝၼ်းယဝ်ႉၵေႃႈ ၼႅတ်ႈၶိုၼ်းမႃးၼႆ တြႃးၸဝ်ႈတေႁေႃးသင်ၼႆ ၸွင်ႇသူႁူႉ။ ၼႆလႄႈ ႁဝ်း သြႃႇတၵႃႇၼၼ်ႉၼႆႉ ဢၼ်ၼၼ်ႉတႄႉ သမ်ႉလူဝ်ႇမေႃတွပ်ႇလႅတ်းဝႆႉၵေႃႈ တၵႃႇၶဝ် မီးတၵႃႇၵေႃႉ မၼ်းသမ်ႉမေႃတွပ်ႇၵျႃႉ ၸဝ်ႈထၢမ်တြႃး ဢၼ်ၸဝ်ႈသုၶမ်းတေႁေႃးၼႆႉ ၸွင်ႇတၵႃႇၶဝ်ႁူႉၼႆ မၼ်းသမ်ႉဝႃႈၸိူင်ႉႁိုဝ် ၸဝ်ႈႁူႉၵေႃႈႁေႃး ဢမ်ႇႁူႉၵေႃႈႁေႃးၶႃႈလႃႈ ဝႃႈၸိူင်ႉၼႆ။ ၸဝ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈႁေႃးၼႆၼေႃႈ။ ပေႃးၼႆ တြႃးဢၼ်ၸဝ်ႈသုၶမ်းတေႁေႃးၼႆႉ ၸွင်ႇသူႁူႉ။ ၼႆႉ ႁူႉၵေႃႈႁေႃး တေဢမ်ႇႁူႉၵေႃႈႁေႃးၼႆၼေႃႈ။ တႄႉဝႃႈ ၵႃႇလိၼ ထမ်ႇမသႃႇၵိတ်ႉသႃႇ ဢိတံ မင်ႇၵလမုတ်ႉတမံ ၼႆ ႁဝ်းလႆႈဢုပ်ႇၵုမ်ၵၼ် လွင်ႈလူၺ်ႈတြႃးၼႆႉ ဢၼ်ၼႆႉ မၼ်းပဵၼ်ၽွၼ်းလီမင်ႇၵလႃႇ ဢၼ်ပႆႇႁူႉၵေႃႈ တေႁူႉထႅင်ႈ၊ ဢၼ်ႁူႉယဝ်ႉၵေႃႈ သမ်ႉတေႁူႉၸႅင်ႈၼႆႉ ႁဝ်းတေၸႅင်ႈလႅင်းၸႂ်ႁဝ်းမႃး။ ဢၼ်ႁဝ်းၶမ်ၸႂ်ဝႆႉၸိူဝ်းၼၼ်ႉၼႆႉ မၼ်းၸင်ႇတေၸႅင်ႈ ထၢင်ႇၸႅင်ႈၼႂ်းၸႂ်ႁဝ်း ၼႂ်းၶေႃးႁဝ်းမႃးၼႆႉ။ ပေႃးႁဝ်းဢမ်ႇဢုပ်ႇၵၼ်ၶိူဝ်းတြႃး ႁဝ်းဢမ်ႇၵႆႉၵႂႃႇထွမ်ႇၼႆ ၺၢၼ်ႇတၢင်းႁူႉႁဝ်း ၸွင်ႇသမ်ႉတေမီး မီး။ ႁဝ်းလူဝ်ႇၶႂ်ႈမႃးထွမ်ႇတြႃး လွင်ႈထွမ်ႇတြႃးၼႆႉၼႆႉ ႁဝ်းယႃႇပေၶၢၼ်ႉထွမ်ႇယဝ်ႉၼႆၵေႃႈ ႁဝ်းလူဝ်ႇလႆႈၵဵပ်းဢဝ်လီလီငၢမ်းငၢမ်းဢႃႈၼေႃႈ။ ပေႃးႁဝ်းၵဵပ်းဢဝ်ႁေ ဢၼ်လႂ်မႅၼ်ႈႁဝ်း ဢၼ်လႂ်ၵျႃႉ ႁဝ်းလူဝ်ႇဢဝ်ႁေ ထွမ်ႇလၢႆလၢႆၵူၺ်း ဢမ်ႇၸႂ်ႈ။ ထွမ်ႇယဝ်ႉၼႆ တေလႆႈတိုဝ်းၵမ်ႁဵတ်းၸွမ်း။ ထွမ်ႇယဝ်ႉႁေ တေလႆႈႁဵတ်းသင်ၵေႃႈ တေလႆႈတိုဝ်းၵမ်ႁဵတ်းၸွမ်း။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉၼႆႉ ၸဝ်ႈရႁၢၼ်းၶဝ်လႄႈသင် တူၼ်တူဝ်မုၼ်ၶမ်းၽြႃးပဵၼ်ၸဝ်ႈလႄႈသင် ၸသေႉၶဝ်လႄႈသင် ပရပိုၵ်ႈၶဝ်လႄႈသင် တိတ်ႉထိၶဝ်လႄႈသင် ၶဝ်ၵႆႉႁဵတ်းၸရွပ်ႈႁေ မႃးဢုပ်ႇၵၼ်ၶိူဝ်းတြႃးတီႈၵႃႈလႂ်ၼႆႉ တီႈၸရွပ်ႈသႃလႃးဝႃႈ။ ၸရွပ်ႈသႃလႃး ဢၼ်မီးဝႆႉၼႂ်းၵၢင်ဝၢၼ်ႈ ဢၼ်မီးဝႆႉၼႂ်းၵၢင်ဝဵင်းၸိူဝ်းၼၼ်ႉၼႆႉ မႃးဢုပ်ႇၵၼ်ၶိူဝ်းတြႃးၼႆႉ မၢင်ၸိူဝ်း မိူၼ်ၸိူင်ႉ ၼွင်ႉယိင်း သိသိၵပရပိုၵ်ႈ ႁဝ်းဝႃႈၼႆလႃႈ။ သိသိၵပရပိုၵ်ႈၼႆႉ ၼွင်ႉယိင်းမၼ်းသၢမ်ယိင်းၼႆႉ လႆႈဝႆႈဝႃႇတ ဢၼ်မႄႈၶဝ်သွၼ်ပၼ်ၼၼ်ႉၼႆႉ ၵႂႃႇတီႈမိူင်းလႂ်မိူင်းလႂ်ၵေႃႈ ၶဝ်သၢမ်ယိင်းၼႆႉ ယိပ်းတင်းမွၵ်ႇသပေႇဢွၼ်ႇၼႆႉၵႂႃႇ ပေႃးတေၶဝ်ႈဝၢၼ်ႈယဝ်ႉၼႆ ဢဝ်မွၵ်ႇသပေႇၼၼ်ႉ ပၵ်းဝႆႉၼိူဝ်ၵွင်သၢႆး ၺၢၼ်ႇၶဝ်ပီႈၼွင်ႉဢလီၼႃႇ ၶဝ်သၢမ်ၵေႃႉၼႆႉ ပၵ်းဝႆႉၼိူဝ်ၵွင်သၢႆးယဝ်ႉၼႆ သင်ဝႃႈမီးၵူၼ်းတေမႃးၶေႉၶဵင်ႇဝႃႇတႁဝ်း ပေႃးၼႆၸိုင်ၼႆ မႃးထူၺ်ႈပႅတ်ႈမွၵ်ႇၸိူဝ်းၼႆႉလႄႈ ၼႆဝႃႈ။ ၵႂႃႇပၵ်းဝႆႉမိူင်းလႂ်ၵေႃႈ ၸိူဝ်းဢၼ်မႃးထူၺ်ႈပႅတ်ႈၼၼ်ႉၼႃႇ ၶဝ်သၢမ်ၵေႃႉပီႈၼွင်ႉၼႆႉ မႃးၶေႉဝႃႇတၵၼ် ဢုပ်ႇၵၼ်ၶိူဝ်းတြႃးၼႆႉ ဢမ်ႇပေႉၶဝ်ပီႈၼွင်ႉသၢမ်ယိင်းၼႆႉလႄႈ သုမ်းႁေဝၢႆးမႃး ၸိုဝ်ႈသဵင်ၶဝ်ၼႆႉယႂ်ႇလႃႈ။ ၽႂ်ၵေႃႈဢမ်ႇႁတ်းထွၼ်ပႅတ်ႈ မွၵ်ႇသပေႇၶဝ်မႃးပၵ်းဝႆႉႁဵဝ်ႇၵႂႃႇလၢႆလၢႆ။ ၶဝ်သၢမ်ၵေႃႉပီႈၼွင်ႉၼႆႉဝႃႈ ႁဵတ်းႁိုဝ်ဢေႈ ၵူၼ်းတႃႇတေၶႄႉ ၶဵင်ႇဝႃႇတႁဝ်းၼႆႉ ဢမ်ႇမီးၽႂ်လႃႇဢေႈ။ ထိုင်ၼင်ႇပွၵ်ႈၼိုင်ႈမႃး ၸဝ်ႈသႃႇရိပုတ်ႉတရႃႇ ၽႅဝ်မႃး မႃးႁၼ်လုၵ်ႈဢွၼ်ႇ ဢုမ်လွမ်ႉႁႂ်ႈတူၺ်း မွၵ်ႇသပေႇ ၶဝ်သၢမ်ယိင်းပၵ်းဝႆႉၼၼ်ႉ သူတူၺ်းသင်ၼႆ လုၵ်ႈဢွၼ်ႇၸိူဝ်းၼႆႉ။ လုၵ်ႈဢွၼ်ႇၸိူဝ်းၼႆႉဝႃႈ ဢေႃႈ ႁဝ်းၶႃႈတူၺ်း မွၵ်ႇသပေႇ ၼၢင်းပရပိုၵ်ႈသၢမ်ယိင်းၼႆႉ ၶဝ်မႃးပၵ်းဝႆႉ ပေႃးဝႃႈၽႂ်တေၶႄႉလႆႈဝႃႇတၶဝ်ၼႆၵေႃႈ ႁႂ်ႈထူၺ်ႈပႅတ်ႈမွၵ်ႇၼႆႉဝႃႈ ၼႆဝႃႈ။ ၼႆႉၶဝ်မႃးပၵ်းဝႆႉႁိုင်ၼႃႇယဝ်ႉ ၽႂ်ၵေႃႈဢမ်ႇႁတ်းထူၺ်ႈၼႆဝႃႈ။ ၽႂ်ၵေႃႈဢမ်ႇမႃးထူၺ်ႈ ၶဝ်ဝႃႈမွၵ်ႇၼႆႉႁဵဝ်ႇၵႂႃႇလၢႆလၢႆၵူၺ်းၼႆ မႃးပၵ်းၶိုၼ်းမႂ်ႇၵူႈဝၼ်းၵူႈဝၼ်းၼႆ။ ၸဝ်ႈသႃႇရိပုတ်ႉတရႃႇဝႃႈ ဢိူဝ်ႈ လီယဝ်ႉ ပေႃးၼႆ လုၵ်ႈဢွၼ်ႇၸိူဝ်းၼႆႉ သူထူၺ်ႈၼႆ ၵဝ်တေၶႄႉၶဝ်ဢိူဝ်ႈ ၼႆဝႃႈ။ ပေႃးၼႆ လုၵ်ႈဢွၼ်ႇၸိူဝ်းၼႆႉၵေႃႈ ၸူမ်းႁဵဝ်ႇ ဢွၼ်ၵၼ်ထူၺ်ႈႁႂ်ႈၼူတ်ႈလႅဝ် ဢဝ်တိၼ်ယိပ်ႇပႅတ်ႈမူတ်းဝႃႈ မွၵ်ႇၶဝ်ၼၢင်းဢႃႈ။ ၽိူဝ်ႇၶဝ်မႃးတူၺ်းယဝ်ႉၼႆ ႁဵတ်းသင် လုၵ်ႈဢွၼ်ႇၸိူဝ်းၼႆႉ သူသမ်ႉမႃးယႃႉပႅတ်ႈမွၵ်ႇၶဝ်ၸိူဝ်းၼႆႉ ႁဵတ်းသင် ၼႆထၢမ်။ ဢိူဝ်ႈ ၼႆ ႁဝ်းၶႂ်ႈယႃႉလႄႈ ယႃႉဢမ်ႇၸႂ်ႈ ယွၼ်ႉပိူဝ်ႈသင်လႃႇ ၸဝ်ႈသႃႇရိပုတ်ႉတရႃႇ ၸႂ်ႉႁဝ်းထူၺ်ႈၼႆ။ ဢေႃႈ မၼ်းၸဝ်ႈမီးၵႃႈလႂ်ၼႆ မၼ်းၸဝ်ႈတိုၵ်ႉၵႂႃႇတုင်းသွမ်း မီးၵႃႈၼႆႈၵႃႈၼႆႈၼႆ မၼ်းၸဝ်ႈတေမႃးၵိၼ်သွမ်းၵႃႈၼႆႈၼႆ ပေႃးၼႆၵေႃႈ ပႂ်ႉဝႆႉၼႆ။ ၶဝ်သၢမ်ၼၢင်းၼၼ်ႉၵေႃႈ ႁွင်ႉသေႃႇၵူၼ်းၼႂ်းမိူင်းၸိူဝ်းၼၼ်ႉ ဢွၼ်ၵၼ်မႃးထွမ်ႇ။ ဢေႃႈ ၸဝ်ႈသႃႇရိပုတ်ႉတရႃႇလႄႈတင်း ၼၢင်းပရပိုၵ်ႈသၢမ်ၼၢင်းၼႆႉ တေၶီႈၶဵင်ႇတြႃးၵၼ်ယဝ်ႉဝႃႈ ႁေး ၼႆ ၵူၼ်းမိူင်းၼႆႉ ဢွၼ်ၵၼ်မႃးပႂ်ႉထွမ်ႇ။ ၶဝ်ၼၢင်းၵေႃႈၼႆႉ မႃးထၢမ်ဝႃႇတၶဝ် ပဵၼ်ၸိူင်ႉႁိုဝ်ၸိူင်ႉႁႃၼႆ ၶဝ်ထၢမ် ထၢမ် ထၢမ်ၼႆ ၸဝ်ႈသႃႇရိပုတ်ႉတရႃႇၵေႃႈ တွပ်ႇပၼ်ၶေႃႈလႂ်ၶေႃႈၼၼ်ႉ။ ဝႃႇတၶဝ် မီးပဵၼ် 500 မီးပဵၼ် 1000 ၼႆၵေႃႈထၢမ် ၸဝ်ႈသႃႇရိပုတ်ႉတရႃႇၵေႃႈ ဢမ်ႇထဵင်သေမဵဝ်း။ ၼႆႉပဵၼ်မဵဝ်းၼႆႉ ၼႆႉပဵၼ်မဵဝ်းၼႆႉ တွပ်ႇလႆႈ။ ၶွင်ႁဵတ်းသင်ၼႆ ၸဝ်ႈသႃႇရိပုတ်ႉတရႃႇၼႆႉ မၼ်းၸဝ်ႈၵေႃႈ ယၢမ်ႈပဵၼ်ပုင်ႇၼႃးမႃးလႄႈ ၶဝ်ၵေႃႈပဵၼ်ၸိူဝ်ႉၶိူဝ်းပုင်ႇၼႃးလူး၊ ပဵၼ်ၸိူဝ်ႉၶိူဝ်းသင်ၵေႃႈ ပဵၼ်ၸိူဝ်ႉၶိူဝ်းပုင်ႇၼႃးဢေႃႈ။ မၼ်းၵေႃႈႁူႉမႃးမူတ်းဢႃႈ၊ ပေႇတၢင်ႇသၢမ်ၵွင် ဝေႇထသၢမ်ၵွင် ၸိူဝ်းၼၼ်ႉ မၼ်းၸဝ်ႈႁူႉမႃးမူတ်းလႄႈ ၶဝ်ၸိူဝ်းၼၼ်ႉမႃးထၢမ်ၵေႃႈ မၼ်းၸဝ်ႈတွပ်ႇၵႂႃႇ။ ႁဵတ်းႁိုဝ်သမ်ႉတေဢမ်ႇတွပ်ႇလႆႈလႃႇၼႆ။ ပႁုသုတၽၢႆႇ ပုင်ႇၼႃးၶဝ်ၵေႃႈ မၼ်းၸဝ်ႈႁူႉမူတ်း။ ၵမ်းၼႆႉ လွင်ႈပႁုသုတၽၢႆႇ ထမ်းပိတၵၢတ်ႈၼႆၵေႃႈ မၼ်းၸဝ်ႈပဵၼ်ထမ်ႇမသေႇၼႃႇပတိၼႆ မၼ်းၸဝ်ႈပဵၼ်ႁူဝ်သိုၵ်းလူင် ပုၼ်ႈတႃႇၼႂ်းတြႃး တႃႇတေႁေႃးတြႃးၼႆၼႆႉ မၼ်းတွပ်ႇပႆ မူတ်းယဝ်ႉဝႃႈ ၶေႃႈထၢမ်သူၼၢင်းၼႆႉ မူတ်းယဝ်ႉၶႃႈၼႆ။ ပေႃးပဵၼ်ၸိူင်ႉၼႆ ႁဝ်းၸဝ်ႈတေထၢမ်သူၼၢင်းၶေႃႈလဵဝ်ၵူၺ်း သူသၢမ်ပီႈၼွင်ႉ။ ဢေႃႈ ထၢမ်ၶႃႈလႄႈ။ ဢၼ်ဝႃႈ သတ်ႉတဝႃႇတင်းသဵင်ႈတင်းလူင် ၽႂ်ၵေႃႈဢမ်ႇၽွင်းလိူဝ်လႆႈၼၼ်ႉ မီးဢၼ်ၼိုင်ႈဢၼ်လဵဝ်ၵူၺ်း ဢၼ်ၼၼ်ႉပဵၼ်သင်ၼႆ ထၢမ်ၶဝ်ၼၢင်းဝႃႈ။ သတ်ႉတဝႃႇတင်းသဵင်ႈတင်းလူင် ၽႂ်ၵေႃႈဢမ်ႇလွတ်ႈလႆႈ လႆႈဢိင်ပိုင်ႈၼၼ်ႉ ပဵၼ်ဢီႈသင်ၼႆ ၶဝ်သၢမ်ၵေႃႉပီႈၼွင်ႉၼၼ်ႉ ဝူၼ်ႉတူၺ်းၼႂ်းၵျၢမ်းလိၵ်ႈၶဝ်ၸိူဝ်းၼၼ်ႉၵေႃႈ ဢမ်ႇပွင်ႇသေဢၼ်ဝႃႈ မီးဢၼ်ၼၼ်ႉၼႆႉ ၵႃႈပဵၼ်သတ်ႉတဝႃႇတင်းသဵင်ႈ ၸဵမ်သတ်းၵူၼ်းၽီသၢင် တင်းမူတ်းတင်းသဵင်ႈ လႆႈဢိင်ပိုင်ႈၼႆႉ ဢမ်ႇဢိင်ပိုင်ႈၼႆႉ ဢမ်ႇလႆႈဝႃႈၼၼ်။ ပဵၼ်သင်ၵေႃႈဢမ်ႇႁူႉၼႆ ဝူၼ်ႉ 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 တႃႇလႂ်ၵေႃႈဢမ်ႇလႆႈ ၶိူဝ်းၼႆႉ သမ်ႉမူတ်းယင်းဝႃႈ ၶိူဝ်းၼႆႉ သမ်ႉမူတ်းဢွၵ်ႇမႃးႁေ ပဵၼ်ႁိုဝ်ၼႆ ထၢမ်တူၺ်း ၶဝ်သၢမ်ၵေႃႉပီႈၼွင်ႉၼၼ်ႉ ၼွင်ႉဢွၼ်ႇၶဝ်ဝႃႈ ၶႃႈတႄႉဢမ်ႇတွပ်ႇလႆႈ၊ ၼွင်ႉၵၢင်ၵေႃႈဝႃႈ ဢမ်ႇလႆႈ၊ ပီႈၼၢင်းလူင်ၶဝ်ၵေႃႈဝႃႈ ဢမ်ႇလႆႈယဝ်ႉ၊ ပေႃးၼႆၵေႃႈ ႁဝ်းၶၢမ်ႇသူးမႄႈလႃႈၼႆ။ မႄႈၶဝ်ၼၼ်ႉ သမ်ႉသင်ႇဝႆႉၸိူင်ႉႁိုဝ်ၼႆဝႃႈ သူပီႈၼွင်ႉသၢမ်ၵေႃႉ မေႃပိင်ႇၺႃႇၽၢႆႇမႄႈၼႆႉ သူၵႂႃႇၵႂႃႇတွင်ႈထၢမ်ပိူၼ်ႈ ဝႃႈမီးၵူၼ်းမီးပိင်ႇၺႃႇသီႇ တွပ်ႇလႆႈၼႆ သင်ဝႃႈပဵၼ်ၵူၼ်းႁိူၼ်းၼႆၵေႃႈ သူသၢမ်ယိင်းၼႆႉ ၶၢမ်ႇႁဵတ်းမေးၶဝ်ႁေလႃႈ ဝႃႈၼႆၼႃႇ။ ၼႆႉၶဝ်သွၼ်ပၼ်ၶဝ်ဝႃႈတႃႉၼၼ်ႉၵေႃႈ တႃႇလႆႈၽူဝ်ၵေႃႈပႃးႁိုဝ် ဢမ်ႇႁူႉလႄႈၼေႃႈ။ မၼ်းပဵၼ်ၵူၼ်းမီးပိင်ႇၺႃႇၼႆ သင်ဝႃႈပဵၼ်ၵူၼ်းႁိူၼ်းၼႆ သူသၢမ်တင်းသၢမ်ယိင်းပီႈၼွင်ႉၼႆႉ ၵႂႃႇႁဵတ်းၽူဝ်မၼ်းႁေ ၵႂႃႇႁဵတ်းမေးၶဝ်ႁေၼႆၼေႃႈ။ ၵႂႃႇႁဵတ်းမေးၼႆ ၵေႃႈလူႁၼ်လုမ်းလႃးၵႂႃႇၼႃႇ ၼၼ်ႉမၼ်းပဵၼ်ၵူၼ်းမီးပိင်ႇၺႃႇယဝ်ႉ ဝႃႈၸိူင်ႉၼႆ။ သင်ဝႃႈပဵၼ်သင်ႇၶႃႇရႁၢၼ်းၼႆၵေႃႈ ၵႂႃႇႁဵတ်းတပႄးၶဝ်လႄႈၼႆ ဢူႈမႄႈၶဝ်သင်ႇမႃးၸိူင်ႉၼၼ်ၼႃႇ။ ၵမ်းၼႆႉ ဢေႃႈ လီယဝ်ႉၼႆ ၸဝ်ႈတီႈၶႃႈၼႆ ဢၼ်ၸဝ်ႈထၢမ်မႃးၼႆႉ ႁဝ်းၶႃႈ ဢမ်ႇတွပ်ႇလႆႈၶႃႈ ဝႃႈ။ ပဵၼ်ဢီႈသင်ၶႃႈလႃႇၼႆ သပ်ႉပေႇ သတ်ႉတႃႇ ဢႃႇႁႃႇရထိတိၵႃႇၼႆ ၵႃႈပဵၼ်သပ်ႉပေႇ သတ်ႉတဝႃႇ တင်းသဵင်ႈတင်းလူင်ၼႆႉၼႆ လႆႈဢိင်ပိုင်ႈသင်ၼႆ လႆႈဢိင်ပိုင်ႈဢႃႇႁႃႇရ လႆႈဢိင်ပိုင်ႈသင်ၵေႃႈ လႆႈဢိင်ပိုင်ႈဢႃႇႁႃႇရၼႆ။ သင်ဝႃႈပေႃးဢမ်ႇမီးဢႃႇႁႃႇရတၢင်းၵိၼ်ၼႆ ၵႃႈပဵၼ်သတ်ႉတဝႃႇ တေဢဝ်မႅင်းလႅင်တေႃႇတူဝ်ၸၢင်ႉ ၸဵမ်ၵူၼ်း ၸဵမ်သတ်း တိရိတ်ႉသၢၼ်ႇ တင်းမူတ်းတင်းသဵင်ႈၼႆ ၸွင်ႇလႆႈဢိင်ပိုင်ႈဢႃႇႁႃႇရ။ ဢႃႇႁႃႇရၽႂ် ဢႃႇႁႃႇရမၼ်း တၢင်းၵိၼ်ၽႂ် တၢင်းၵိၼ်မၼ်း လႆႈၵိၼ်ယူႇၵူႈဝၼ်းဝၼ်းၼႃႇ။ ပေႃးဢမ်ႇၵိၼ်ၼႆ ၸွင်ႇယူႇလႆႈ ဢမ်ႇယူႇလႆႈ။ မူတ်ႉၼႆၵေႃႈ လိူၵ်ႈလူၺ်ႈမူတ်ႉ လႆႈၶုတ်းႁူးလိၼ်ၼႆႉ ႁႃၵိၼ်။ ၸၵ်းၼႆၵေႃႈ လိူၵ်ႈလူၺ်ႈၸၵ်း လႆႈႁႃယၵ်းၵိၼ်မၢၵ်ႇမႆႉ။ ၼူၵ်ႉၼႆၵေႃႈ လိူၵ်ႈလူၺ်ႈၼူၵ်ႉၼေႃႈ လႆႈၵေႃႈႁႃမူၼ်ႉယုမ်ႉႁေ ႁႃၶၢမ်ႇတၢင်းၼၢမ်ၸူၵ်ႉႁေ ၵေႃႈ ႁႃၵိၼ်ႁႃယႅမ်ႉ။ မႃႉၼႆၵေႃႈ လိူၵ်ႈလူၺ်ႈမႃႉ လႆႈၵေႃႈႁႃၵိၼ်ယိူဝ်ႈ ႁႃၵိၼ်ယႃႈ။ ဝူဝ်းၵႂၢႆး သတ်းမႅင်း မဵဝ်းလႂ်သေဢမ်ႇဝႃႈ ႁႂ်ႈပေႃးၵၢင်းယၢၼ်ဢႃႇႁႃႇရၼႆ ၸွင်ႇတေယူႇလႆႈ။ ဝႃႈပဵၼ်ၵူၼ်းႁဝ်းတင်းမူတ်းတင်းသဵင်ႈ ၵူၼ်းၵူႈၶိူဝ်းၶိူဝ်း ၵူႈၸၢဝ်းၸၢဝ်း ဝႃႈမၢၼ်ႈ တႆး ယၢင်း ၶႄႇ ၵျပၢၼ်ႇ ဢမေႇရိၵၢၼ်ႇ ပေႃးဢမ်ႇၵိၼ်တၢင်းၵိၼ်ၼႆ ၸွင်ႇယူႇလႆႈ။ ၵိၼ်ဝၼ်းၼိုင်ႈႁေ ထႅင်ႈဝၼ်းၼိုင်ႈမႃး ဢမ်ႇၵိၼ်ၼႆ ၸွင်ႇယူႇလႆႈ။ ဢမ်ႇယူႇလႆႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ပေႃးဢမ်ႇဢုပ်ႇၵၼ် လွင်ႈတြႃး ဢၼ်ဝႃႈၼၼ်ႉ ဢႃႇႁႃႇရၼႆႉ ပဵၼ်ဢၼ်ႁဝ်းလႆႈဢိင်ပိုင်ႈ လႆႈဢိင်ပိုင်ႈဝႆႉၼႆ ၸွင်ႇႁဝ်းသမ်ႉတေႁူႉႁိုဝ်။ ၵႃႈပဵၼ်သတ်ႉတဝႃႇတင်းသဵင်ႈ ပေႃးဢမ်ႇဢိင်ပိုင်ႈဢၼ်ၼႆႉၼႆ ဢမ်ႇယူႇလႆႈ။ ၽီၼႆၵေႃႈ ဢႃႇႁႃႇရၽီၶဝ်လူဝ်ႇၵိၼ်၊ သၢင်ၼႆၵေႃႈ ဢႃႇႁႃႇရသၢင်ၶဝ် ဢၼ်ပဵၼ်ပီႇတိ ၸႂ်ၼိမ်ၼၼ်ႉၼႆ ၶဝ်လူဝ်ႇလႆႈယူႇၸွမ်းဢၼ်ၼၼ်ႉၼႆ ၼႆၵေႃႈပဵၼ် ဢႃႇႁႃႇရၽႂ် ဢႃႇႁႃႇရမၼ်းၼႆ ႁေႃးပၼ်ၶဝ်ၵႂႃႇၸိူင်ႉၼႆ။ ဢၼ်ၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈ ထၢမ်တွပ်ႇတြႃးၵၼ်ဝႃႈ။ ၵွပ်ႈပိူဝ်ႈသင်ၼေႃႈ ထၢမ်တွပ်ႇတြႃးၵၼ်ၼႆႉ ၶဝ်သၢမ်ပီႈၼွင်ႉ ၶဝ်သၢမ်ယိင်းၼႆႉ ဢေႃႈ ႁဝ်းၶႃႈသုမ်းဢဝ် ၸွမ်းၼင်ႇၵႂၢမ်းၵတိႁဝ်းမီးဝႆႉၼၼ်ႉၼႆႉ ႁဝ်းၶႃႈယွၼ်းႁဵတ်းပဵၼ် တပႄးၸဝ်ႈႁဝ်းၶႃႈဝႃႈ။ သင်ဝႃႈၸဝ်ႈႁဝ်းပဵၼ်ၵူၼ်းႁိူၼ်းၼႆတႄႉ ႁဝ်းၶႃႈတေဢၢၼ်းယွၼ်းႁဵတ်းပဵၼ်မေးၸဝ်ႈႁဝ်းဢေႃႈၼႆ။ ၵူၺ်းၵႃႈ ယၢမ်းလဵဝ် ၸဝ်ႈႁဝ်းပဵၼ်သင်ႇၶႃႇယၼႆ ႁဝ်းၶႃႈယွၼ်းႁဵတ်းပဵၼ်တပႄးၶႃႈၼႆ။ လဵဝ်ၼႆႉ ၸဝ်ႈသႃႇရိပုတ်ႉတရႃႇၵေႃႈ သုမ်းမႃးတီႈၵျွင်း ၼၢင်းယိင်းၽိၵ်ႉၶုၼီႇၶဝ်ၼၼ်ႉလႄႈၼႆႉ မႃးဢဝ်ထၢမ်ပဵၼ်ရႁၢၼ်းၼၢင်းယိင်းဢေႃႈ။ ဝၢႆးမႃး ၶဝ်သၢမ်ယိင်းၼႆႉ လႆႈပဵၼ်ရႁၢၼ်းတႃႇၵႂႃႇ လႆႈပဵၼ်သင်ၵႂႃႇၵေႃႈ ၼႆႉ ၵွပ်ႈပိူဝ်ႈသင်သေလႄႈ လႆႈတြႃးၵႂႃႇၼႆႉ ၵွပ်ႈပိူဝ်ႈထၢမ်တြႃးၵၼ် တွပ်ႇတြႃးၵၼ် ၵွပ်ႈပိူဝ်ႈႁဵတ်းသင်ၼႆ ၵွပ်ႈပိူဝ်ႈဢုပ်ႇတြႃးၵၼ်ဝႃႈ ၵွပ်ႈပိူဝ်ႈသင်ၵေႃႈ ထမ်ႇမသႃႇၵိတ်ႉသႃႇၼႆႉ ဢဝ်ၵႂၢမ်းတြႃးႁေ တွင်ႈထၢမ်ၵၼ်ၼၼ်ႉ ဢမ်ႇၸႂ်ႈဝႃႈ ၶႂ်ႈၼဵၵ်းၵၼ် ၶႂ်ႈၵၼ်ၶၢၼ်ၸႂ်ႁေ ထၢမ်ၵၼ်ၼႆႉ ဢမ်ႇၸႂ်ႈၼေႃႈ။ မိူၼ်ၸိူင်ႉ ၶုၼ်ႁေႃၶမ်းမိလိၼ်ႇတႃႉၼႆႉၵေႃႈ မၼ်းၵေႃႈတွင်ႈထၢမ် ၸဝ်ႈၼႃႇၵသိင်ႇဢေႃႈ မၼ်းၵေႃႈလႆႈတြႃးၵႂႃႇၵေႃႈ ဢၼ်မၼ်းၸဝ်ႈတွင်ႈထၢမ်ၼၼ်ႉၼႆႉ မၼ်းၶႂ်ႈၼိပ်ႇၺၢၼ်းၼိပ်ႉၸၢၵ်ႈၸဝ်ႈၶဝ်သေလႄႈ ထၢမ်တႄႉၵေႃႈဢမ်ႇၸႂ်ႈ၊ မၼ်းၶႂ်ႈႁူႉတႄႉတႄႉဝႃႈ ၶႂ်ႈႁဵတ်းသင်သေလႄႈထၢမ်ၵေႃႈ ၶႂ်ႈႁူႉတႄႉတႄႉ။ မၼ်းၵေႃႈထၢမ်ၸွတ်ႇထၢမ်ၸေးၼႃႇလႄႈ ၸဵမ်သြႃႇတိတ်ႉထိၶဝ် ၸဵမ်ရႁၢၼ်းတၢၼ်ႇတၢၼ်ႇမၼ်းၼႆႉ ဢမ်ႇတွပ်ႇလႆႈၼႆ ပိူၼ်ႈဢွၼ်ၵၼ်ပၢႆႈၵႂႃႇယူႇၼႂ်းထိူၼ်ႇမူတ်းဢႃႈ။ မၼ်းၸဝ်ႈထၢမ်တၢၼ်ႇလႂ်ၼႆ မီးပွၵ်ႈၼိုင်ႈ မၼ်းမႃးၺႃး ၸဝ်ႈၼႃႇၵသိၼ်ႇဢေႃႈၼႆ မႃးထၢမ်ၸဝ်ႈၼႃႇၵသိၼ်ႇ ၸဝ်ႈလီၶႃႈၼႆ ၸဝ်ႈဢၼ်ဝႃႈၼၼ်ႉ ပဵၼ်ၼႃႇၵသိၼ်ႇၼႆႁႃႉၼႆ ၸႂ်ႈဢိူဝ်ႈၼႆ ဢိူဝ်ႈလီယဝ်ႉဝႃႈၼႆ ၶႃႈႁဝ်း တေတွင်ႈထၢမ်တြႃးၸဝ်ႈႁဝ်းၶႃႈၼႃႈၼႆ ၶုၼ်ႁေႃၶမ်းဝႃႈၸိူင်ႉၼႆ ၶုၼ်ႁေႃၶမ်းတေႁဵတ်းသင်ၵေႃႈ ၶႃႈႁဝ်းတေတွင်ႈထၢမ်တြႃးၸဝ်ႈႁဝ်းၼႃႈၼႆ ထၢမ်ၼႆ ၶုၼ်ႁေႃၶမ်းလူင်ၼႆ ဝႃႈၸိူင်ႉၼႆ ၶုၼ်ႁေႃၶမ်းဝႃႈ ၶႃႈႁဝ်းထၢမ်ယဝ်ႉၶႃႈလူး ဝႃႈၸိူင်ႉၼႆ။ ပေႃးၵူၼ်းႁူႉလႆႈသမ်ႉဝႃႈ ၶုၼ်ႁေႃၶမ်းထၢမ်သင်ၼႆ တေဝႃႈၸိူင်ႉၼႆ ၸွင်ႇတေဝႃႈ ဢမ်ႇဝႃႈ ဝႃႈ ၶႃႈသွင်ၸဝ်ႈထၢမ်တွပ်ႇၵၼ်ၼၼ်ႉၼႆ ၶုၼ်ႁေႃၶမ်းမႃးဝႃႈ ၸဝ်ႈ ၶႃႈႁဝ်းတေထၢမ်တြႃးၸဝ်ႈၼႃႈၼႆ ၸဝ်ႈမိလိၼ်ႇတႃႉၶိုၼ်း ၸဝ်ႈၼႃႇၵသိင်ႇၶိုၼ်းတွပ်ႇဝႃႈ ထၢမ်လႄႈ ၶုၼ်ႁေႃၶမ်းၼႆ ၶႃႈတပႄးႁဝ်းထၢမ်ယဝ်ႉယဝ်ႉ။ ၸဝ်ႈၼႃႇၵသိင်ႇၵေႃႈ ၵဝ်ၸဝ်ႈၵေႃႈတွပ်ႇယဝ်ႉယဝ်ႉၼႆ ၸဝ်ႈဝႃႈ။ ဢၼ်မၼ်းဝႃႈ ၶႃႈႁဝ်းတေထၢမ်တြႃးၸဝ်ႈႁဝ်းၼႃႈၼႆ ၼႆႉပဵၼ်ၶေႃႈထၢမ်ဢေႃႈၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၸဝ်ႈၼႃႇၵသိင်ႇၶိုၼ်းတွပ်ႇဝႃႈ ထၢမ်လႄႈ ၶုၼ်ႁေႃၶမ်းၼႆ ၼႆႉပဵၼ်ၶေႃႈတွပ်ႇဢေႃႈလူး။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၼႆႉပဵၼ်ၵူၼ်းမီးပိင်ႇၺႃႇ ၶဝ်မႃးတွင်ႈထၢမ်ၵၼ်ၼႆႉ တႄႇဝႃႈ မၼ်းပၼ်တၢင်းႁူႉၵၼ်လႄႈၼႆ ပၼ်တၢင်းႁူႉ ပေႃးဝႃႈႁဝ်းလႆႈထွမ်ႇငိၼ်း ၵူၼ်းဢၼ်မီးပိင်ႇၺႃႇၶဝ်လၢတ်ႈတေႃႇၵၼ်ၼႆႉ ႁဝ်းၵေႃႈမီးတၢင်းႁူႉၸွမ်း ဝႃႈၸွင်ႇမီးႁႃႉ ဢမ်ႇမီးႁႃႉ။ မီးၼႆၸင်ႇဝႃႈ ႁဝ်းလူဝ်ႇၵႆႉ မူႇၸႃႇတြႃးၵေႃႈၼႆႉ ၵႃႇလိၼထမ်ႇမတႃႇၵိတ်ႉသႃႇၼႆႉ ႁဝ်းလူဝ်ႇလႆႈထွမ်ႇတြႃး ပေႃးပိူၼ်ႈဢုပ်ႇၵၼ်ၼႆႉ ႁဝ်းၵေႃႈထွမ်ႇၸွမ်း ပိူၼ်ႈႁေႃးတြႃးၼႆႉၵေႃႈ ႁဝ်းၵေႃႈထွမ်ႇၵေႃႈ ၺၢၼ်ႇတၢင်းႁူႉႁဝ်းၵေႃႈတေမီးမႃး ၸွင်ႇတေမီးမႃး ဢမ်ႇမီးမႃး။ မီးမႃး။ တႄႇဝႃႈ ယွၼ်ႉပိူဝ်ႈတွင်ႈထၢမ်တြႃးလႄႈ ႁဝ်းမႃးတူၺ်းမိူဝ်ႈၵႆႈ ၼၢင်းယိင်းပရပိုၵ်ႈသၢမ်ယိင်းၼၼ်ႉၼႆႉ ၶဝ်ၼၢင်းသၢမ်ယိင်း လႆႈပဵၼ်ရႁၢၼ်းတႃႇၵႂႃႇ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဢုပ်ႇၵုမ်တြႃးၵၼ်ၼေႃႈ။ တင်းၸဝ်ႈသႃႇရိပုတ်ႉတရႃႇမႃးဢုပ်ႇၵုမ်ၵၼ်ၼႆ ဝၢႆးမႃး ၶဝ်မႃးႁဵတ်းရႁၢၼ်းၼၢင်းယိင်းႁေ လႆႈတြႃးထူးၵႂႃႇ။ တႄႇဝႃႈ သမ်ႉမီးထႅင်ႈၵေႃႉၼိုင်ႈ သမ်ႉပဵၼ်ပီႈဢၢႆႈၶဝ် ပီႈဢၢႆႈၶဝ်ၼႆႉ သမ်ႉပဵၼ် သိၸၵပရပိုၵ်ႈဝႃႈ ပဵၼ်ၽႂ်ၵေႃႈ သိၸၵပရပိုၵ်ႈၼႆႉ မၼ်းၵေႃႈ ဝႃႇတမၼ်းၼႆႉၵေႃႈ မၼ်းၵေႃႈ လႆမႃးတီႈဢူႈမၼ်းၼၼ်ႉ 500 လႆမႃးတီႈမႄႈမၼ်းၼႆႉ 500 ၼႆ ဝႃႇတမၼ်းမီးၵႃႈႁိုဝ် 1000။ ၼၼ်ႉၵေႃႈ ၵူၼ်းၶုၼ်လိတ်ႉသဝီႇၶဝ်ၼႆႉ ဢၼ်ပဵၼ်ဢူႈၶဝ်ပရပိုၵ်ႈၼႆႉ ၼႆၵေႃႈ ၶဵင်ႇဝႃႇတ 500 ႁေ တွင်ႈထၢမ်ပိူၼ်ႈမႃး ပိူၼ်ႈပေႉလႆႈ။ ၼၢင်းယိင်းၵေႃႉၵေႃႈ သမ်ႉပဵၼ်ၼၢင်းပရပိုၵ်ႈႁေ ၶဵင်ႇဝႃႇတပိူၼ်ႈမႃး ၵွင်ႉလုၵ်ႉတၢင်းႁွင်ႇမႃး ၵွင်ႉလုၵ်ႉတၢင်းၸၢၼ်းမႃး မႃးၶဵင်ႇဝႃႇတၵၼ် ပိူၼ်ႈပေႉလႆႈၶႃသွင်ၵေႃႉ။ ၵမ်းၼႆႉ ၽႅဝ်မႃးမိူင်းၶုၼ်လိတ်ႉသဝီႇၶဝ်ယဝ်ႉၼႆ ၶုၼ်လိတ်ႉသဝီႇၶဝ်ၵေႃႈ ၼႆႉပဵၼ်ပရပိုၵ်ႈၼႆႉ တိုၵ်ႉၼုမ်ႇယူႇၼႆၼေႃႈ၊ သမ်ႉမီးဝႃႇတ မီးပိင်ႇၺႃႇႁေ မေႃၶဵင်ႇပိူၼ်ႈၼႆ သမ်ႉမေႃဝႆႉ 500။ ၼၢင်းပရပိုၵ်ႈၵေႃႉၼႆႉၵေႃႈ သမ်ႉမေႃဝႆႉ 500 မႂ်းၼႆ ႁဝ်းပၼ်ၶႃၺႃးၵၼ်ၼႆဝႃႈၼႆၼႃႇ။ ႁႂ်ႈၶႃသွင်ၵေႃႉမႃးၺႃးၵၼ် ဝႃႇတၶႃၼၼ်ႉ 500 ၼႆႉ ၽႂ်ၵေႃႈဢမ်ႇၵႄႈလႆႈၽႂ်ဝႃႈ ႁၼ်ၼႃႇ ပေႉၵၼ်ပႅတ်ႈ ဢဝ်ပဵၼ်သမႂ်ၵၼ်ပႅတ်ႈယဝ်ႉ မၼ်းပဵၼ်တယေႇၵၼ်ပႅတ်ႈယဝ်ႉၼၼ်ႉၼႃႇ ၽႂ်ၵေႃႈဢမ်ႇပေႉၽႂ်။ ၶုၼ်လိတ်ႉသဝီႇၶဝ်ၼႆႉ ၸင်ႇဝႃႈ ပေႃးပဵၼ်ၼႆလီဢႃႈ ၵေႃႉပဵၼ်ၸဝ်ႈၼႆႉၵေႃႈ ပဵၼ်ပရပိုၵ်ႈ၊ ၼၢင်းၼႆႉၵေႃႈ ပဵၼ်ၼၢင်းပရပိုၵ်ႈ၊ ပဵၼ်ၵူၼ်းမီးပိင်ႇၺႃႇ မေႃဝႃႇတ 500 ၼႆႉ မၼ်းငၢႆႈငၢႆႈၼႆ။ ၶုၼ်လိတ်ႉသဝီႇၶဝ် ၸင်ႇဝႃႈ ဢိူဝ်ႈ ပေႃးၼႆၵေႃႈ လီယဝ်ႉလူး ၼႆဝႃႈ။ ပရပိုၵ်ႈႁဝ်း ၸဝ်ႈပရပိုၵ်ႈႁဝ်းၵေႃႈ မေႃဝႃႇတ 500၊ ၼၢင်းပရပိုၵ်ႈႁဝ်းၵေႃႈ လႆႈဝႃႇတ 500 ၼႆ ၵူၼ်းမီးပိင်ႇၺႃႇသွင်ၵေႃႉ ပေႃးမႃးၺႃးၵၼ်ၼႆ ၶႅၼ်းတေၶႅမ်ႉယဝ်ႉ ပေႃးၼႆ သွင်ၸဝ်ႈဢဝ်ၵၼ်ယဝ်ႉၼႃႇ ဝႃႈၸိူင်ႉၼႆဝႃႈ ၼေႃႈ ဢဝ်ၵၼ်ယဝ်ႉၼႆ။ ပေႃးဝႃႈ သူၸဝ်ႈမီးလုၵ်ႈမီးလၢင်းမႃးၼႆ လုၵ်ႈလၢင်းသူၸဝ်ႈ ၶႅၼ်းတေပဵၼ်ဝႃႇတ 1000 ယဝ်ႉၼႆ ၵေႃႈဝႃႈၸိူင်ႉၼႆ။ ၶႃသွင်ၵေႃႉၵေႃႈ သမ်ႉၽွမ်ႉၵၼ် ၼမ်ႉယၢတ်ႇပၢၼ်ဢွၼ်ႇၼႆ မႆႈၸွၼ်ၸွမ်းၵၼ်မႃး ၶႃၵေႃႈတေၼႃႈႁိူၼ်းၵိုၵ်းၵၼ်ၼႆ ႁဝ်းတေလႆႈယူႇၵႃႈလႂ်လႃႇ ယူႇၼႂ်းမိူင်းလိတ်ႉသဝီႇႁဝ်းၼႆႉၶႃႈၼႃႇ ႁဝ်းမီးၵူၼ်းမီးဝႃႇတၵတ်ႉၶႅၼ်ႇၸိူင်ႉၼႆ ၼႂ်းမိူင်းႁဝ်းၵေႃႈ မီးသရေႇမီးဢူႈၼႆ ၸင်ႇၽွမ်ႉလႆႈၸႂ်ၵၼ်ၼႆ ၶႃၸင်ႇမီးမႃးလုၵ်ႈၸၢႆးဢွၼ်ႇၵေႃႉၼိုင်ႈ လုၵ်ႈၸၢႆးလူင်ၶဝ်ၼႆႉ ပဵၼ်သိၸၵပရပိုၵ်ႈၼႆ သမ်ႉမီးလုၵ်ႈယိင်းဢွၼ်ႇသၢမ်ယိင်း ဢၼ်ပဵၼ်ၼၢင်းယိင်း ဢၼ်ၵႂႃႇၶႄႉၸဝ်ႈသႃႇရိပုတ်ႉတရႃႇၼၼ်ႉ။ သိၸၵပရပိုၵ်ႈၼႆႉ မၼ်းၵေႃႈ ဝႃႇတမၼ်းၵေႃႈ ၶႅၼ်ႇၼႆ ၼေႃႈ ၵႂႃႇထၢမ်ပိူၼ်ႈၼႆႉ ပိူၼ်ႈပေႉလႆႈ ၼေႃႈ။ မိူၼ်ၼင်ႇ ဢသီႇလၵတ်ႉသပၶဝ်ၸိူဝ်းၼႆႉၼႆႉ မႃးၶႄႉၶဵင်ႇၵၼ်တင်း သိၸၵပရပိုၵ်ႈၼႆႉၵေႃႈ ၶဝ်ဢမ်ႇပေႉလႆႈ သိၸၵပရပိုၵ်ႈ။ ထိုင်ၼင်ႇပွၵ်ႈၼိုင်ႈၼႆႉ မုၼ်ၶမ်းၽြႃးပဵၼ်ၸဝ်ႈ သမ်ႉယေႃးၶိင်းၽႅဝ်မႃးတႅမ်ႈတီႈမိူင်းလိတ်ႉသဝီႇၶဝ်ၼႆႉ ၽႅဝ်မႃးတီႈမိူင်းဝေႇသႃႇလီႇ ဝႃႈႁဵတ်းၼၼ်ၼေႃႈၼႆ သိၸၵပရပိုၵ်ႈၼႆႉ မၼ်းသမ်ႉငိၼ်းၶၢဝ်ႇ ငိၼ်းၶၢဝ်ႇဝႃႈ ဢေႃႈ ၸဝ်ႈၵေႃးတမ တေမႃးတီႈမိူင်းႁဝ်းၼႆႉၼႆ ပေႃးပဵၼ်ၼႆၼႆ ၵဝ်တေၵႂႃႇၶႄႉၶဵင်ႇမၼ်းၵွၼ်ႇ။ တေဢၢၼ်းၵႂႃႇၶႄႉၶဵင်ႇၽြႃးပဵၼ်ၸဝ်ႈ၊ တေဢၢၼ်းၵႂႃႇၶႄႉၶဵင်ႇၽႂ်ၵေႃႈ ၵဝ်တေဢၢၼ်းၵႂႃႇၶႄႉၶဵင်ႇၽြႃးပဵၼ်ၸဝ်ႈ။ မၼ်းၵေႃႈဢွၼ်တၢင်းၶုၼ်လိတ်ႉသဝီႇၶဝ် ၵႂႃႇၸွမ်းမၼ်း ဢၼ်ပၢတ်ႇမၼ်းၼႆႉ ၵႂႃႇၸွမ်းမၼ်း ဝႃႈၵႂႃႇၽႅဝ်တီႈသူၼ်မၢၵ်ႇမူင်ႈတီႈၼိုင်ႈဢေႃႈၼႆ ၵႂႃႇယူႇတီႈသၢင်ႇထုၵ်ႇၼၼ်ႉၼႆ ၵႂႃႇတူင်ႉတၵ်ႉမုၼ်ၶမ်းၽြႃးပဵၼ်ၸဝ်ႈဝႆႉ လႆႈၵေႃႈမၼ်းဢမ်ႇဝႆႈ၊ မၼ်းၵေႃႈပဵၼ်သြႃႇလူင်ၵေႃႉၼိုင်ႈႁင်းၵူၺ်းမၼ်း ၵႂႃႇတွင်ႈထၢမ်ၵၼ်တြႃး ၽြႃးပဵၼ်ၸဝ်ႈၼႆႉ ၸဝ်ႈႁဝ်းမီးဝႃႇတသင်ၶႃႈၼႆ ၵႂႃႇထၢမ်ဝႃႇတၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈလႄႈ ၵဝ်ၸဝ်ႈမီးဝႃႇတဢၼတ်ႉတ။ ဝႃႇတသင်ၵေႃႈ ဝႃႇတၽြႃးပဵၼ်ၸဝ်ႈၼႆႉ ပဵၼ်ဝႃႇတဢၼတ်ႉတ။ ၼႂ်းလေႃးၵတင်းသဵင်ႈၼႆႉ ဝႃႇတတင်းသဵင်ႈၼႆႉ ပဵၼ်ဝႃႇတဢတ်ႉတမူတ်းမူတ်းဢႃႈ။ ပဵၼ်ဝႃႇတသင်ၵေႃႈ ဢတ်ႉတ။ ဢၼ်ၽြႃးပဵၼ်ၸဝ်ႈပဵၼ်ၽြႃးမႃး ၼႂ်းၵႄႈၵၢင်သရႃႇတိတ်ႉထိႁူၵ်းၵေႃႉၼၼ်ႉ ၽြႃးပဵၼ်ၸဝ်ႈဢၼ်လဵဝ်ၵူၺ်း ပဵၼ်ဝႃႇတဢၼတ်ႉတ။ မၼ်းၸဝ်ႈပဵၼ်ပုၵ်ႉၵူဝ်ႇလုၵ်ႉၽိုၼ်ႉ ဝႃႇတဢတ်ႉတ။ ၵွပ်ႈပိူဝ်ႈၼၼ် မၼ်းၸဝ်ႈၼႆႉပဵၼ်ဝႃႇတဢၼတ်ႉတ။ ဝႃႇတသင်ၵေႃႈ ဢၼတ်ႉတ ဢၼ်ဝႃႈၼႆႉ မၼ်းဢမ်ႇဢဝ်ႁဝ်းဝႃႈ မၼ်းပဵၼ်ၵႂႃႇၸွမ်းၼင်ႇသၽေႃးတြႃးမၼ်းၼေႃႈ။ ပဵၼ်ၸွမ်းၼင်ႇၵၢင်ၸႂ်ႁဝ်းဝႃႈ ပဵၼ်ၸွမ်းၼင်ႇသၽေႃးတြႃးမၼ်းၼႃႇ။ သၽေႃးတြႃးမၼ်း ၽြႃးပဵၼ်ၸဝ်ႈဝႃႈလႄႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၵႃႈပဵၼ်တြႃးတင်းသဵင်ႈၼႆႉ ပဵၼ်ဢၼတ်ႉတ။ ႁဝ်းၵႂႃႇဝႃႈတၵ်ႉမၼ်း ႁႂ်ႈမၼ်းပဵၼ်ၼႆၼႆၵေႃႈ မၼ်းဢမ်ႇပဵၼ်လႆႈ။ ၸွင်ႇတေပဵၼ်လႆႈ။ ၵႃႈပဵၼ်သပ်ႉပေႇ သတ်ႉတႃႇၼႆႉ ၵႃႈပဵၼ်သတ်ႉတဝႃႇတင်းသဵင်ႈ ၵႃႈပဵၼ်သတ်း တင်းမူတ်းတင်းသဵင်ႈၼၼ်ႉၼေႃႈ။ ၵႃႈပဵၼ်သၽေႃးတြႃးတင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတ။ မိူၼ်ၼင်ႇႁဝ်းမႃးတူၺ်း ၵၢင်ဝၼ်းႁဝ်းဝႃႈၼႆလႄႈ ၵၢင်ဝၼ်းၼႆႉ သမ်ႉႁဵတ်းႁိုဝ်ပဵၼ်ဢၼတ်ႉတၼႆ ႁဝ်းၵေႃႈဝႃႈ ၵၢင်ဝၼ်း မႂ်းယႃႇပေဢွၵ်ႇၼႆ ၸွင်ႇမၼ်းလႆႈ၊ ၸွင်ႇၸွမ်းၸႂ်ႁဝ်း။ ၼႆႉပဵၼ်သၽေႃးဢၼတ်ႉတ။ ၵၢင်ဝၼ်း မႂ်းယႃႇပေမႆႈႁဝ်းလိူတ်ႇၼႆၼေႃႈ ႁိူဝ်ႇပေႃးယွႆႉမူတ်းၼႆ ၸွင်ႇလႆႈ။ လႆႈ။ ၵၢင်ဝၼ်း ႁဝ်းတိုၵ်ႉတၢၵ်ႇၶူမ်းပႆႇႁႅင်ႈ မႂ်းယႃႇပေၽူမ်ႈတူၵ်းၼႆ ၸွင်ႇလႆႈ။ လႆႈ။ ၵၢင်ဝၼ်းၼႆႉ မၼ်းပဵၼ်သၽေႃးဢၼတ်ႉတ။ ဢၼ်ဢတ်ႉတ ဢၼ်ဝႃႈၼၼ်ႉ မၼ်းမီးသီႇမဵဝ်းဢႃႈ ၽြႃးပဵၼ်ၸဝ်ႈဝႃႈၼေႃႈ။ ၼႆႉမၼ်းပဵၼ်သၽေႃးဢၼတ်ႉတၼႆႉ ၶႃႈမႄႈ။ ဢၼ်ၵဝ်ဝႃႈၼႆႉ ၵဝ်ပဵၼ်ဝႃႇတဢၼတ်ႉတ။ မႂ်းသမ်ႉလူဝ်ႇပဵၼ်ဝႃႇတသင်ၼႆ ထၢမ်မၼ်း။ ဢၼ်ၽြႃးပဵၼ်ၸဝ်ႈဝႃႈ ဝႃႇတဢၼတ်ႉတဝႃႈၼႆႉ မၼ်းမႅၼ်ႈၼႆ။ ၶုၼ်လိတ်ႉသဝီႇၶဝ်ၼႆႉ ဝႃႇတၵဝ်ၼႆႉတႄႉၼႆႉ ပေႃးၵႂႃႇၺႃးၸဝ်ႈၵေႃးတမၼႆႉတႄႉ ႁႃးတေၶေႉၶဵင်ႇၵၼ်။ ပေႃးၶေႉၶဵင်ႇၵၼ်မႃး ဢုပ်ႇၵၼ်ၶိူဝ်းတြႃးမႃးၼႆႉ ယႃႇပေဝႃႈ ဢၼ်မီးၸႂ်ၵွၼ်ႇလႃႈဝႃႈ၊ ဢၼ်မီးၸႂ်ၵေႃႈ ပေႃးဝႃႈမႃးၺႃး သိသိၵပရပိုၵ်ႈၼႆႉ မိူၼ်ၸိူင်ႉၼင်ႇ တေႃမႆႉတေႃလွၵ်ႇၸိူဝ်းၼႆႉ ယင်းၶွၼ်းႁင်းၵူၺ်းၶဝ်ဝႃႈ ၼေႃႈ။ ဝႃႇတမၼ်းၼၼ်ႉ ၶႅၼ်ႇတၢၼ်ႇၼၼ်ႉၵႃႈ မၼ်းယွင်ႈတူဝ် မၼ်းဢူတ်ႇတူဝ်မၼ်းၵႃႈ ၼေႃႈ၊ မၼ်းဢူတ်ႇတူဝ် မၼ်းယွင်ႈတူဝ်မၼ်းတၢၼ်ႇၼၼ်ႉ။ ပေႃးၵႂႃႇၺႃး ရႁၢၼ်းၵေႃးတမလႄႈ ၵဝ်တႄႉတႄႉ တေငမ်ၶေႃးမၼ်းၼႆႉ လီမိူၼ်ၸိူင်ႉ ၵူၼ်းႁႅင်းလူင်ၼိုင်ႈၵေႃႉ ယိပ်းဢဝ်ၶေႃးပႄႉလဵၵ်ႉလဵၵ်ႉဢွၼ်ႇၼၼ်ႉႁေ တေမိပ်ႇပၼ်မၼ်း ႁႂ်ႈမၼ်းသမ်ႉႁွင်ႉဢႅတ်ႉဢႅတ်ႉလူးဝႃႈ ဝႃႈၸိူင်ႉၼႆ။ ဢၼ်ၵႂႃႇၶေႉဝႃႇတၽြႃးပဵၼ်ၸဝ်ႈ မၼ်းၵေႃႈငိၼ်းၶၢဝ်ႇဝႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ဝႃႇတဢၼတ်ႉတၼႆႉ။ ဝႃႇတသင်ၵေႃႈ ၼႆႉ ၶဝ်တေမႃးႁဵတ်းထမ်ႇမသၵ်ႉၵိတ်ႉသႃႇၵၼ် ၶဝ်တေမႃးဢုပ်ႇၶိူဝ်းတြႃးၵၼ်။ ၼႆႉ ၽြႃးပဵၼ်ၸဝ်ႈၵေႃႈဝႃႈ ႁဝ်းလႆႈပဵၼ်ဝႃႇတဢၼတ်ႉတၼႆႉ ၸဝ်ႈဢမ်ႇၸႂ်ႈၵူၺ်း။ ၼႂ်းလေႃးၵလူင်ၼႆႉ ပဵၼ်ဢတ်ႉတၼႆႉ မၼ်းသမ်ႉဝႃႈပဵၼ်ဝႃႇတႁင်ၵေႃႈ ပဵၼ်ဝႃႇတဢတ်ႉတၼႆႉ။ သင်ဝႃႈပဵၼ်သင်ပဵၼ်ၼႆ တူၼ်ႈမႆႉၼႆႉၵေႃႈ တေလႆႈမီးတီႈဢိင်ပိုင်ႈ ၼင်လိၼ်မိူင်းဝႃႈ မၼ်းဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ တေလႆႈဢိင်ပိုင်ႈၼင်လိၼ်မိူင်းၼႆ ၵူၼ်းႁဝ်းၼႆႉၵေႃႈ မၼ်းၵေႃႈတေမီးတီႈဢတ်ႉတ တီႈဢိင်ပိုင်ႈၼႆႉ ၸႂ်ႈႁႃႉ။ ၽြႃးပဵၼ်ၸဝ်ႈဝႃႈ သိသိၵ ဝႃႇတမႂ်းၼႆႉ ပဵၼ်ဝႃႇတႁင်ၼႆ မၼ်းပႆႇတွပ်ႇ။ ပေႃးမၼ်းဝႃႈပဵၼ်မဵဝ်းၼႆႉ ပေႃးၽြႃးပဵၼ်ၸဝ်ႈဝႃႈပဵၼ်မဵဝ်းၼႆႉ မၼ်းသမ်ႉပဵၼ်တွပ်ႇလႆႈ မၼ်းၵေႃႈငႅၼ်ႇ မၼ်းၵေႃႈလီဝႆႉ မၼ်းၵေႃႈဝႃႈ ပေႃးၵဝ်တွပ်ႇဝႃႈ ၵဝ်ပဵၼ်ဢတ်ႉတၼႆ ဢမ်ႇလႆႈၵူၺ်းၼႆ။ ၵမ်းၼႆႉ သိသိၵပရပိုၵ်ႈၼႆႉ မၼ်းသမ်ႉပဵၼ်ၵူၼ်းၵိၼ်လူင်ၵေႃႉၼိုင်ႈ။ ပေႃးၵူၼ်းၵိၼ်လူင်ၼႆႉ မၼ်းတေယွမ်ဝႆႉႁႃႉ တေပီးဝႆႉႁႃႉ၊ မၼ်းတေပီးပၵ်းလူင်ဝႆႉၼႃႇ။ ၼႃႈၵေႃႈ သမ်ႉပဵၼ်ၼႃႈဢိုပ်းဢိုပ်းလူင်ၸိူင်ႉၼၼ်ၵၼ်ၼႃႇ။ ပီးပၵ်းပုမ်ၶႆၶႆႁေ ၸႂ်ႈႁႃႉ။ ၵွပ်ႈပိူဝ်ႈမၼ်းႁႅင်းပီးၼႃႇ မၼ်းသမ်ႉၸၢင်ႈႁဵတ်းႁႂ်ႈ ႁၢင်ႈၶိူင်ႈမၼ်းၼႃႇ ပုမ်ၶႆမၼ်းၼႃႇ သမ်ႉၵူဝ်ပိူၼ်ႈႁၼ်ပုမ်ၶႆမၼ်းၼႃႇ သမ်ႉဢဝ်ၶူၺ်ႇလဵၵ်းလူင်း ၶဵၼ်ႁဵတ်းလိူမ်ႈလိူမ်ႈႁေ ဢဝ်ၶူၺ်ႇလဵၵ်း မိူၼ်ၸိူင်ႉမႄႈပလွင်ၶဝ်ႁတ်းၸိူင်ႉၼၼ်ၼႃႇ ႁတ်းသၢႆငိုၼ်းၸိူင်ႉၼၼ်ၼႃႇ ဢဝ်ၶႅပ်းငိုၼ်းလူင်ၸိူင်ႉၼၼ် လၢၼ်ႉငိုၼ်းလူင်ႁဵတ်းႁေ မၼ်းလႆႈဢဝ်ၶႅပ်းလဵၵ်းလူင်ႁဵတ်းႁေၵေႃႈ ႁတ်းဝႆႉပုမ်မၼ်းၼႃႇ ႁတ်းဝႆႉပုမ်မၼ်းၼႆႉ ၶုၼ်လိတ်ႉသဝီႇၶဝ် သမ်ႉမႃးထၢမ်မၼ်းၼႃႇ ႁဵတ်းသင် သြႃႇလူင်ႁဝ်း သမ်ႉႁတ်းပုမ်ဝႆႉၸိူင်ႉၼႆၼႆ မၼ်းသမ်ႉၵွႆႈလႅၼ်ပိူၼ်ႈ ၼႆႉလႄႈ မၼ်းၵိၼ်လူင် မၼ်းၽုၵ်ႇၵႂႃႇၼႆႉ ပုမ်ၶႆဝႆႉၼၼ်ႉၼႃႇ မၼ်းဢဝ်ၶူၺ်ႇလဵၵ်းလူင်ႁတ်းဝႆႉ။ ၵမ်းၼႆႉ ၽြႃးပဵၼ်ၸဝ်ႈလႄႈ တင်းမၼ်းမႃးၶဵင်ႇတႃႉၵၼ် ၸႂ်ႈႁႃႉ။ ဝႃႇတမႂ်းပဵၼ်သင်ၼႆ ၽြႃးပဵၼ်ၸဝ်ႈထၢမ်မၼ်း မၼ်းၵႂၢင်ႈပႅတ်ႈဝႆႉၵေႃႈ တေလႆႈတိုဝ်ႉတွပ်ႇ။ ပေႃးထၢၼ်ႇဝႃႈ မႂ်းပဵၼ်ဢတ်ႉတ ပေႃးၼႆၸိုင် သိသိၵပရပိုၵ်ႈၼႆႉ မၼ်းၵေႃႈဝႃႈ ၸဝ်ႈလီၶႃႈၼႆ ဝႃႇတဢၼ်ၶႃႈဝႃႈပဵၼ်ဢတ်ႉတဢၼ်ဝႃႈၼႆႉၼႆႉ ဢမ်ႇၸႂ်ႈၶႃႈၵေႃႉလဵဝ်ၵူၺ်း၊ ၸိူဝ်းၶုၼ်လိတ်ႉသဝီႇၸိူဝ်းၼႆႉၵေႃႈ ၶဝ်ၵေႃႈဝႃႈပဵၼ်ဢတ်ႉတၶႃႈဢေႃႈၼႆ။ ၶုၼ်လိတ်ႉသဝီႇၶဝ်ၸိူဝ်းၼၼ်ႉ ၵဝ်ထၢမ်ၶဝ်ဢမ်ႇၸႂ်ႈ၊ ၵဝ်ထၢမ်မႂ်းၵေႃႉလဵဝ်ၼႆ။ ၽြႃးၵေႃႈၺွပ်းယွႆႈႁူဝ်ပႅတ်ႈဝႆႉၼႆ၊ ဢဝ်ၶေႃႈၵႂၢမ်းၼႆႉၺွပ်းဝႆႉယွႆႈႁူဝ်ဢႃႈ။ မၼ်းၵေႃႈဝႃႈ ၵမ်းၼႆႉ ၵဝ်တေထၢမ်မႂ်း သိသိၵ ၵဝ်ထၢမ်ၶုၼ်လိတ်ႉသဝီႇၶဝ်ၸိူဝ်းၼၼ်ႉဢမ်ႇၸႂ်ႈ၊ ၵဝ်ထၢမ်မႂ်းၵေႃႉလဵဝ်။ တူဝ်မႂ်းၼႆႉ မႂ်းတေဝႃႈမၼ်းပဵၼ်ဢတ်ႉတၼႆႁႃႉ။ ပေႃးထၢၼ်ႇဝႃႈ မႂ်းဝႃႈမၼ်းပဵၼ်ဢတ်ႉတၼႆ မႂ်းတူၺ်းလူး ၼႃႈမႂ်းၵေႃႈ ဢိုပ်းဢိုပ်းႁေ ၽြႃးပဵၼ်ၸဝ်ႈၵေႃႈ ဝႃႈသိုဝ်ႈသိုဝ်ႈတီႈမၼ်းၼႃႇ။ ပုမ်မႂ်းၵေႃႈ ၶႆၶႆႁေ ပီးပၵ်းလူင်ၼႆ တူဝ်မႂ်းၼႆႉ ဢမ်ႇႁၢင်ႈလီသေဢိတ်း။ ၸိုင်မႂ်းဢမ်ႇဝႃႈမၼ်းပဵၼ်ဢတ်ႉတၼႆ မႂ်းဢမ်ႇၽၢၼ်ႇႁႂ်ႈတူဝ်မႂ်း ႁႂ်ႈမၼ်းမိူၼ်ၸိူင်ႉၼင်ႇ ၶုၼ်လိတ်ႉသဝီႇၶဝ် ႁၢင်ႈလီႁၢင်ႈလဝ်းၼႆလႃႇ ၼႆဝႃႈၼႆ။ ၸွင်ႇသမ်ႉတေႁဵတ်းလႆႈ။ ပေႃးမၼ်းႁဵတ်းလႆႈၼႆ ပဵၼ်ဢတ်ႉတႁႃႉ ပဵၼ်ဢၼတ်ႉတႁႃႉ။ ပဵၼ်ဢၼတ်ႉတ။ တေႃႈလဵဝ်မႂ်းၵေႃႈ ထဝ်ႈမႃးတိၵ်းတိၵ်းဢေႃႈ၊ တူၺ်းလူး မွႆႈၵၢင်ႉမႂ်းၵေႃႈ သမ်ႉပေႃးႁွင်ႇမူတ်းဢႃႈ၊ မၼ်းဢမ်ႇၶိုတ်းႁႂ်ႈမၼ်းလမ်ႁေလႃႇၼႆ။ မိူဝ်ႈၼၼ်ႉ ၶဝ်တေဢမ်ႇပႆႇမီးဢၼ်ယွမ်းမူတ်းၼေႃႈ၊ ဢမ်ႇပႆႇမီးဢၼ်ယွမ်း ၸိူင်ႉတေႃႈလဵဝ် ၵူၼ်းတေႃႈလဵဝ်လႆႈလႄႈ ၵူၼ်းၶၢဝ်မႃး ၶၢဝ်မႃးၼႆ ၶိုၼ်းၶဝ်ႈၵႂႃႇၼႂ်းသႅင်ႇၼႆ ၶိုၼ်းလမ်မႃးလူး ဢမ်ႇၸႂ်ႈ။ ၼႆႉ ၶဝ်ၵေႃႈ ၶႂ်ႈႁႂ်ႈမၼ်းပဵၼ်ဢတ်ႉတၵေႃႈ ၵူၺ်းၵႃႈ ၶူၼ်ႁူဝ်လမ်ၶဝ်ၼၼ်ႉ ၸွင်ႇပဵၼ်ဢတ်ႉတလႆႈ။ ပေႃးႁိုင်မႃး ႁိုင်မႃး ငဝ်ႈၶိုၼ်း ႁွၵ်ႇမႃးၶိုၼ်းၼေႃႈ ပဵၼ်သၽေႃးႁင်။ သၽေႃးဢၼတ်ႉတၼႃႇ။ ႁဝ်းၵႂႃႇၶေႉၶဵင်ႇၼႆႉ ဢမ်ႇလႆႈဝႃႈ ဢၼတ်ႉတၼႆႉ ႁဝ်းၶေႉၶဵင်ႇၸွင်ႇမၼ်းတေလႆႈ ဢမ်ႇလႆႈ။ သိုဝ်ႈသၵႃႇပရပိုင်ႈၼႆႉၵေႃႈ မၼ်းၵေႃႈဢမ်ႇၸၢင်ႈဝႃႈႁိုဝ် ၵဝ်ၼႆႉ ၶိုၼ်းႁဵတ်းႁႂ်ႈပုမ်ၵဝ်ဝႅပ်ႈၵေႃႈ ဢမ်ႇလႆႈတႄႉၼႆ။ ၵူၺ်းၵႃႈ ပေႃးဝႃႈၵဝ်ၶၢမ်ႇသုမ်းၼႆ သမ်ႉတေဢမ်ႇမီးသရေႇဝႃႈ ဢဝ်သရေႇသၢမ်ၼၼ်ႉ ၵဝ်တေတွပ်ႇၵေႃႈဢမ်ႇလီ ဢမ်ႇတွပ်ႇၵေႃႈဢမ်ႇလီၼႆ တၵ်ႉသဵင်ၼၼ်ႉ ၶႅမ်ႉႁႂ်ႈပိူၼ်ႈဢဝ်ၼႆ ယူႇပႅတ်ႈဝႃႈၼႆ ၼႃႇ။ ၶုၼ်လိတ်ႉသဝီၶဝ်ၵေႃႈ ၸင်ႇဝႃႈ ၸႂ်ႈ သြႃႇလူင် ပေႃးသြႃႇလူင်ဝႃႈ ပဵၼ်ဢတ်ႉတၼႆတႄႉ သြႃႇႁဝ်းသမ်ႉ ပီးယူႇတႄႉ ႁဵတ်းႁႂ်ႈယွမ်းၸိူင်ႉႁဝ်းလႄႈ သမ်ႉၵၼ်ဝႃႈၸိူင်ႉၼႆဝႃႈ။ မၼ်းၵေႃႈ ႁိုဝ်မၼ်းတႄႉ လႄႈၵေႃႈမႆႈ ၵဝ်ၼႆႉ ၸႂ်ႈတႄႉၼႆ မၼ်းၸႂ်ႈၵေႃႈ မၼ်းႁူႉယူႇ ၵူၺ်းၵႃႈ မၼ်းဢမ်ႇၶၢမ်ႇယွမ်း ၸွင်ႇမၼ်းၶၢမ်ႇယွမ်း ယွၼ်ႉပိူဝ်ႈသင်ၼႆ မႃႇၼ ဢၼ်ဝႃႈၼၼ်ႉ မီးဝႆႉၼႆ ဢီႈသင်မီးဝႆႉ မႃႇၼၼႆႉ မႃးၶမ်ဝႆႉ မၼ်းဝႃႈ ၽူႈၵဝ်တွပ်ႇၼႆႉ ၶဝ်တေသုမ်းမိူဝ်ႈၼႆႉ ၽူႈၵဝ်ဝႃႈ ႁဵတ်းလႆႈၼႆၵေႃႈ ၸွင်ႇသမ်ႉတေပဵၼ်လႆႈ ပေႃးမၼ်းသမ်ႉဝႃႈ ဢမ်ႇႁဵတ်းလႆႈၼႆ ၸွင်ႇသမ်ႉတေသုမ်း ၵဝ်ၼႆႉတေသုမ်းတႄႉၼႆ ၸဝ်ႈၵေႃးတမၼႆႉ ဢဝ်ၵႂၢမ်းပရိယႄႇ ႁႂ်ႈႁၢမ်းပၼ်ၵဝ်ၼႆႉ ဢမ်ႇၸၢင်ႈႁဵတ်းႁိုဝ်ၼႆ တီႈႁဵတ်းပိူၼ်ႈၼႆႉၵေႃႈ ဢမ်ႇတၵ်ႉသဵင်ဝႆႉၼႆ ၵူမ်ႈႁူဝ်မၼ်းပႅတ်ႈဝႆႉ ဢမ်ႇတၵ်ႉသဵင်ဝႃႈ။ ၽြႃးပဵၼ်ၸဝ်ႈဝႃႈ သၸ်ႉၸၵႃႇ တွပ်ႇလႄႈ ဝႃႇတမႂ်းၼၼ်ႉ ပဵၼ်ဢတ်ႉတႁႃႉ ပဵၼ်ဢၼတ်ႉတႁႃႉၼႆ ၽြႃးပဵၼ်ၸဝ်ႈထၢမ်သွင်ပွၵ်ႈ မၼ်းတၵ်ႉသဵင် ၵူမ်ႈႁူဝ်မၼ်းၼႆႉယူႇဝႆႉ။ ပေႃးမၼ်းတွပ်ႇၵေႃႈ မၼ်းတေသုမ်းမႃးၼႃႇ ၸွင်ႇတေသုမ်းမႃး ဢမ်ႇသုမ်းမႃး။ ၽြႃးပဵၼ်ၸဝ်ႈဝႃႈ သၸ်ႉၸၵႃႇ ၵဝ်ထၢမ်သၢမ်ပွၵ်ႈယဝ်ႉ ဝႃႇတမႂ်းပဵၼ်ဢတ်ႉတႁႃႉ ဢၼတ်ႉတႁႃႉ။ ပေႃးၵဝ်ထၢမ်လိူဝ်ၵႂႃႇသေၼႆၼႆႉ သင်ဝႃႈမႂ်းဢမ်ႇတွပ်ႇၼႆၼႆႉ မိူၼ်တင်းဝႃႈမႂ်းတင်ႈၸႂ်ၶႂ်ႈႁႂ်ႈ ၵူၼ်းဢၼ်ထၢမ်မႂ်းၼၼ်ႉ တုၵ်ႉၶၼႆ ၼႆမႂ်းမႃးႁဵတ်းတီႈၽြႃးပဵၼ်ၸဝ်ႈၼႆႉ ဢမ်ႇလႆႈၵူၺ်း။ ၵေႃႈႁူဝ်မႂ်းတေပဵၼ်ၸဵတ်းၽၢၵ်ႇယဝ်ႉ။ ၽြႃးပဵၼ်ၸဝ်ႈဝႃႈ ၵဝ်ဢီးလူမႂ်းလႄႈ ၵဝ်ထၢမ်မႂ်းၼႆ မႂ်းတွပ်ႇလႄႈ ဝႃႇတမႂ်းပဵၼ်ဢတ်ႉတႁႃႉ ဢၼတ်ႉတႁႃႉၼႆ မၼ်းၵေႃႈ ၵမ်ႇၽႃႇတေၽႃႇႁူဝ်ၵဝ်ယဝ်ႉၼႆ။ ၶွၼ်ႈၼေႃႈ ၶုၼ်ဢိၼ်းၵေႃႈသမ်ႉယူႇလႄႈ ၶုၼ်သၵ်ႉၵျႃးၵေႃႈ ဢေႃႈ သၸ်ႉၸၵႃႇ ပရပိုၵ်ႈ ဢၢႆမိူၵ်ႈပုမ်ၶႆတူဝ်ၼႆႉ ၼႆၼေႃႈ။ ၶုၼ်ဢိၼ်းၵေႃႈမႃးယူႇၽၢႆႇလင်ၽြႃးပဵၼ်ၸဝ်ႈ မႃးၽၢၼ်ႁဵတ်းၽီလူးယႂ်ႇယႂ်ႇ ႁႂ်ႈယိပ်းတၢင်းၶၢၼ်ၼႆ။ မႂ်းတွပ်ႇလႃႈ ပေႃးမႂ်းဢမ်ႇတွပ်ႇၵေႃႈ တေဢဝ်ၽၢၵ်ႇၽႃႇႁူဝ်မႂ်း ပဵၼ်ၸဵတ်းၽၢၵ်ႇၸဵတ်းၵၢႆပႅတ်ႈၼႆဝႃႈ။ ၵမ်းၼႆႉမၼ်းၵေႃႈၵူဝ်ၼႃႇ ၵမ်းၼႆႉၼႃႇ ၸႂ်ႈတီႈၶႃႈယဝ်ႉၼႆ ၵေႃႈႁွမ်မိုဝ်းဝႆႈသႃၽြႃးပဵၼ်ၸဝ်ႈ ၸဝ်ႈတီႈၶႃႈၼႆ ဢၼ်ၸဝ်ႈဝႃႈ ဝႃႇတဢၼ်ဝႃႈၼၼ်ႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼၼ်ႉ မႅၼ်ႈဢေႃႈၼႆ။ ဢၼ်ၶႃႈဝႃႈ ဢတ်ႉတ ဢၼ်ဝႃႈၼၼ်ႉ မႅၼ်ႈၶႃႈ။ ၶႃႈၶိုၼ်းႁဵတ်းႁႂ်ႈတူဝ်ၶႃႈၼုမ်ႇၼႆၵေႃႈ ဢမ်ႇပဵၼ်လႆႈ ၸွင်ႇပဵၼ်လႆႈ ဢမ်ႇပဵၼ်လႆႈၶႃႈၼႆ။ ၵွပ်ႈပိူဝ်ႈၸိူင်ႉၼႆ ၶႃႈႁဝ်းယွၼ်းသုမ်းဢေႃႈ ၶႃႈႁဝ်းၼပ်ႉယမ် ဝႆႈသႃၽြႃးပဵၼ်ၸဝ်ႈယူႇတီႈၶႃႈၼႆ။ ႁဵတ်းၼၼ်ၵေႃႈ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးပၼ်မၼ်း။ ယွၼ်ႉပိူဝ်ႈသင် မၼ်းၼႆႉၵေႃႈ မၼ်းဢမ်ႇလႆႈတြႃးၵႂႃႇ ဢမ်ႇလႆႈတြႃးသေတႃႉၵေႃႈ ယွၼ်ႉပိူဝ်ႈၽြႃးပဵၼ်ၸဝ်ႈ ႁေႃးတြႃးပၼ်မၼ်းၼႆႉ မၼ်းလႆႈထွမ်ႇ ယွမ်းမႃႇၼမၼ်းၼႆႉ လႆႈႁပ်ႉဢဝ်ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈၵႂႃႇ။ ၸၢတ်ႈၼၼ်ႉ မၼ်းတေဢမ်ႇလႆႈတြႃး ၸွင်ႇလႆႈတြႃးၵႂႃႇ ဢမ်ႇလႆႈတြႃးသေတႃႉၵေႃႈ ယွၼ်ႉပိူဝ်ႈမႃးၺႃးၽြႃးပဵၼ်ၸဝ်ႈလႄႈ လႆႈထွမ်ႇၶေႃႈသဵင်သူပ်းၵႂၢမ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁၼ်ထိုင် ဢေႃႈ မိူဝ်းၼႃႈမႃး သင်ဝႃႈသႃႇသၼႃႇၵဝ်ၸဝ်ႈလႆႈမႃးပၢၵ်ႇပၢႆၼႆ သဵတ်ႈသၵပရပိုၵ်ႈၼႆႉ မၼ်းလႆႈထွမ်ႇတြႃးၵဝ်ၽြႃးပဵၼ်ၸဝ်ႈႁေ မၼ်းတေပဵၼ်ရႁၼ်းတႃႇၼႆႉ။ သင်ဝႃႈ ပေႃးဝႃႈမီးထမ်ႇမသၵ်ႉၵိတ်ႉသႃႇၼႆ လႆႈဢုပ်ႇၵၼ်ၶိူဝ်းတြႃးၼႆၼႆႉ မၼ်းတေပဵၼ်ပႃႇရမီႇႁဝ်းဝႃႈ။ ပဵၼ်သင်ႁဝ်းၵေႃႈ ပဵၼ်ပႃႇရမီႇႁဝ်း။ ဢၼ်ယေႃးၵီႇႁဝ်းၶဝ် မႃးထွမ်ႇတြႃးၵူႈဝၼ်းဝၼ်းၼႆႉ ၺၢၼ်ႇတၢင်းႁူႉယေႃးၵီႇႁဝ်းၶဝ် ၸွင်ႇမီးမႃးႁႃႉ ဢမ်ႇမီးမႃးႁႃႉ။ ပဵၼ်လူး ဢၼ်ဝႃႈၼၼ်ႉ ပဵၼ်မဵဝ်းၼႆႉဢေႃႈၼႆ မႃးထွမ်ႇတြႃးဢေႃႈၼႆ ၸွင်ႇႁူႉမႃးႁႃႉ ဢမ်ႇႁူႉမႃးႁႃႉ။ ႁူႉမႃး။ ၵမ်ႈၽွင်ႈၼႆႉ ဢမ်ႇႁူႉၸၵ်း ပဵၼ်လူးၼႆ ဢဝ်သူပ်းႁေပဵၼ်လူးဝႆႉ ဢဝ်သင်ႁေပဵၼ်လူး ဢဝ်သူပ်းႁေလၢတ်ႈ ဢီႈသင်ၵေႃႈ ပဵၼ်လူး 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 ပဵၼ်လူးဝႆႉၼႃႇၼႆ။ ၸႂ်ႈတႄႉၵေႃႈၸႂ်ႈယူႇ ၵူၺ်းၵႃႈ မၼ်းဢမ်ႇထိုင်ၼႂ်းၺၢၼ်ႇ ဢမ်ႇထိုင်ၵႃႈလႂ်ၵေႃႈ မဵဝ်းပဵၼ်လူးၼၼ်ႉၼႆ ဢဝ်သူပ်းဝႃႈဢဝ်ၵူၺ်း ၸွင်ႇပႃးထိုင်တီႈမၼ်း ဢမ်ႇထိုင်။ ႁဝ်းလူဝ်ႇလႆႈဢဝ်ၺၢၼ်ႇထိုင်ဝႃႈ တေလႆႈဢဝ်သင်ထိုင် ဢဝ်ၺၢၼ်ႇထိုင်။ ၵမ်ႈၽွင်ႈၼႆႉ ၶဝ်ပၢင်တြႃးမႃး ပီယၢဝ်းၶၢဝ်းႁိုင် 10 ပီယၢဝ်း 20 ပီႁိုင်ဢႃႈ ပဵၼ်လူးၼႆႉ ပဵၼ်ၸိူင်ႉႁိုဝ်ၼႆ ထၢမ်တူၺ်းၶဝ် ၶဝ်ဝႃႈ ၸဝ်ႈၵေႃႈ ပဵၼ်လူးယဝ်ႉၼႃႇ ပေႃးၼင်ႈတြႃး ပေႃးမၼ်းၸဵပ်းမႃးၼႆၵေႃႈ ပဵၼ်ဢဝ်ၶႃႈၼႃႇၼႆ။ ပေႃးၼႆ သမ်ႉမီးတေလူႉလႃႇ ပေႃးၸဵပ်းၼၼ်ႉႁၢႆၵႂႃႇၼႆၵေႃႈ လူႉဢဝ်ၶႃႈလူးၼႆဝႃႈ။ မဵဝ်းၼၼ်ႉ ၶႄႇၵေႃႈႁူႉ ၵလႃးၵေႃႈႁူႉ ၵူၼ်းႁဵတ်းတြႃးၵေႃႈႁူႉလူး မဵဝ်းၼၼ်ႉ ၸွင်ႇႁူႉဢမ်ႇႁူႉ။ ၸဵပ်းၵေႃႈ ၼႆႉပဵၼ်မႃးၼႆ ၼႆႉမေႃႈ ၵဝ်တၢႆယႂ်ႇႁၢႆၵႂႃႇၼႆႉ ပဵၼ်လူႉၵေႃႈလူႉၼၼ်ႉၵေႃႈ ပဵၼ်လူႉမဵဝ်းၼၼ်ႉ မၼ်းပႆႇပႃးၺၢၼ်ႇၼေႃႈ၊ ၸွင်ႇပႃး ပႃးၺၢၼ်ႇ၊ ပႆႇပႃးၺၢၼ်ႇ။ ဢၼ်ၸိူဝ်းသူၵေႃႈဝႃႈ ဢၼ်ႁဝ်းလူဝ်ႇလႆႈႁူႉၸၵ်း သၽေႃးပဵၼ်လူႉၼႆဝႃႈၼႆ တေလႆႈႁူႉၸၵ်းၸိူင်ႉႁိုဝ်ၼႆ တေလႆႈႁူႉၸၵ်း ၶၼိၵဢၼိၸ်ႉၸ ၸိူင်ႉႁိုဝ်ၵေႃႈ ၸူဝ်ႈၵႅပ်ႉဝၼ်းၵမ်းၼိုင်ႈၵူၺ်း ပဵၼ်ၽႂ်လူႉၽႂ်ၼႆႉ ၶၼိၵမရၼ တေလႆႈႁူႉၸၵ်းဢၼ်လႂ်ၵေႃႈ တၢႆၽႂ်လူႉၽႂ်ၼၼ်ႉ ၼၼ်ႉပိူၼ်ႈႁွင်ႉဝႃႈ ဢၼ်ၶၼိၵမရၼၼႆႉ။ ၼႆႉ ဢၼ်ႁဝ်းဝႃႈ ဢေႃႈ ၵူၼ်းၶိင်းၵေႃႉၼၼ်ႉ ပူႇလွႆၵေႃႉၼၼ်ႉ ပူႇလွႆၵေႃႉၼၼ်ႉ ၼၢႆးလွႆၵေႃႉၼၼ်ႉ ၶိင်းၵေႃႉၼၼ်ႉ ၼၢႆးၵေႃႉၼၼ်ႉ ၸၢႆးၵေႃႉၼၼ်ႉ ယိင်းၵေႃႉၼၼ်ႉ ဢၼိၸ်ႉၸၵၢမ်ႇတြႃး ႁွတ်ႈႁၢင်ႈထိုင်တူဝ်ၵႂႃႇယဝ်ႉၶႃႈ ၼႆႉ ၼၼ်ႉၵေႃႈပဵၼ်ဢၼိၸ်ႉၸၵေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵူၺ်းၵႃႈၼၼ်ႉ ပိူၼ်ႈႁွင်ႉဝႃႈ ဢၼိၸ်ႉၸလူင်ဝႃႈ။ ဢၼိၸ်ႉၸႁင်ၵေႃႈ ဢၼိၸ်ႉၸမဵဝ်းၼၼ်ႉတႄႉ ၽႂ်ၵေႃႈႁူႉ ၸွင်ႇႁူႉဢမ်ႇႁူႉ။ ၶႄႇႁူႉ မၢၼ်ႈ ၵလႃးႁူႉ ဢမ်ႇၸႂ်ႈပုတ်ႉထၽႃႇသႃႇ ဢင်းၵိတ်ႉၵေႃႈႁူႉ ၸွင်ႇႁူႉဢမ်ႇႁူႉ။ ႁူႉဢေႃႈ။ တၢႆၵႂႃႇယဝ်ႉ လူႉၵႂႃႇယဝ်ႉၼႆ ႁူႉလူး မဵဝ်းၼၼ်ႉတႄႉ မဵဝ်းၼၼ်ႉၸိုဝ်ႈဝႃႈ ဢၼ်ႁဝ်းပဵၼ်ၺၢၼ်ႇဝိပသ်သၼႃႇ တေလႆႈႁူႉတြႃးဢၼ်ဝႃႈၼႆႉ တေလႆႈႁူႉၸၵ်းဢၼ်တၢႆႁေ ဢမ်ႇလႆႈႁၢမ်ၽင်ပႅတ်ႈၼၼ်ႉဝႃႈ။ တၢႆတႄႉတၢႆယူႇၵူၺ်းၵႃႈ ဢမ်ႇတၢပ်ႈလူဝ်ႇႁၢမ်ၵႂႃႇၽင်။ သမ်ႉပဵၼ်ၸိူင်ႉႁိုဝ်လႃႇ။ ဢၼ်ၼႆႉဢေႃႈ ပိူၼ်ႈႁွင်ႉဝႃႈ ၶၼိၵမရၼ ဢၼ်ဝႃႈၼၼ်ႉ။ မိူၼ်ၼင်ႇတူဝ်ႁဝ်းၼႆႉ ပေႃးဢဝ်မၢၵ်ႇတႃ သၽေႃးပရမတ်ႉၼႆႉ မၢၵ်ႇတႃသၽေႃးႁင်ၵေႃႈ သၽေႃးပရမတ်ႉႁေတူၺ်းၼႆႉ တူဝ်ၶၼ်ႇထႃႇႁဝ်းၼႆႉ မၼ်းမၼ်ႈၵိုမ်းသေၶၢဝ်းသေယၢမ်း တီႇပသႃႇၼင်ႇ ဝိယၼတိ တေႃးသေႃး ဝိယသ ၼႆႉ မိူၼ်ၸိူင်ႉၼင်ႇၼမ်ႉလႆၽႆးတိုင်ႈၼႆႉ။ သင်ဝႃႈဢဝ်ၺၢၼ်ႇတႃပၵတိႁေတူၺ်းၼႆႉ ၼမ်ႉယၢဝ်းလူင်လႆယူႇၼၼ်ႉၼႆႉ ႁဝ်းထၢင်ႇဝႃႈမၼ်းပဵၼ်ၼမ်ႉပိုၵ်းလဵဝ်ၼႆႉ ဢေႃႈ ၼမ်ႉၼႆႉလႆယူႇႁေ ႁဝ်းထၢင်ႇဝႃႈၸိူင်ႉၼၼ်။ ႁဝ်းယူႇၵႆၵႆႁေတူၺ်း ႁဝ်းဝႃႈပဵၼ်ၼမ်ႉ ဝႃႈၸိူင်ႉၼႆ ပဵၼ်ၼမ်ႉပဵၼ်ပိုၵ်းလူင်။ သင်ဝႃႈႁဝ်းၵႂႃႇယူႇၸမ်ၸမ်ႁေပႂ်ႉတူၺ်းၼႆႉ ၼမ်ႉၼၼ်ႉၸွင်ႇပဵၼ်ဢၼ်လဵဝ်ၵၼ်။ ပဵၼ်ၼမ်ႉၵဝ်ႇၵႂႃႇႁေ ၼမ်ႉမႂ်ႇမႃးပုတ်ႈထႅင်ႈတိၵ်းတိၵ်းဢႃႈ ၸွင်ႇပုတ်ႈပုတ်ႈ ၵူႈၵၼ်ၵႂႃႇတိၵ်းတိၵ်းဢႃႈ။ ၼႆႉပဵၼ်တီႇပသႃႇၼတိ တေႃးသေႃး ဝိယ မိူၼ်ၸိူင်ႉၼင်ႇၼမ်ႉလႆၼႆႉ ၶၼ်ႇထႃႇႁဝ်းၵေႃႈမိူၼ်ၼႆ ႁဝ်းထၢင်ႇဝႃႈမၼ်းပဵၼ်ဢၼ်လဵဝ်ဢႃႈၼႆႉ။ ၸဵမ်မိူဝ်ႈႁဝ်းၵေႃႉလဵၵ်ႉလဵၵ်ႉၼၼ်ႉၵေႃႈ ပဵၼ်ပုင်ႇႁဝ်းၼႆႉ ႁဝ်းၵေႃႈယႂ်ႇမႃးထဝ်ႈမႃးၼႆႉၵေႃႈ ပဵၼ်ႁဝ်းၼႆႉ ႁဝ်းထၢင်ႇဝႃႈမၼ်းပဵၼ်ၵေႃႉလဵဝ် ပေႃးဢဝ်တႃၺၢၼ်ႇတူၺ်းတႄႉ မၼ်းဢမ်ႇၸႂ်ႈၵေႃႉလဵဝ်ၼေႃႈ။ တႃၺၢၼ်ႇဢၼ်ၼၼ်ႉ ပဵၼ်ၸိူင်ႉႁိုဝ်ၼႆ မိူၼ်ၼင်ႇႁဝ်းတူၺ်း ယေႃးၵီႇႁဝ်းၶဝ် ယုၵ်ႉၶၼ်ႇထႃႇလူင်ႁဝ်းၼႆႉၼႆႉ မိူဝ်ႈမႆႈၼႆႉ ႁၢင်ႈမႆႈႁဝ်းၼၼ်ႉ ပဵၼ်မႆႈမဵဝ်းၼိုင်ႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဝႃႈၵတ်းမႃးယဝ်ႉၼႆ ႁၢင်ႈႁဝ်းၵတ်းၼႆၵေႃႈ ဢႅဝ်ႁဝ်းၵေႃႈ ၶႂ်ႈၶူတ်းမႃးဢိတ်းဢေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးႁဝ်းမႆႈမႃးယဝ်ႉၼႆ သိူဝ်ႈၶူဝ်းၵေႃႈ ၶႂ်ႈၼုင်ႈမႃးမၢင်မၢင်ဢေႈ ဢူၵ်းႁဝ်းၵေႃႈ ၶႂ်ႈလႅင်မႃး ၶႂ်ႈႁႅၼ်မႃးႁႅဝ်ၼႃႇ ၶႂ်ႈႁႃဝီးဢွၼ်ႇၼႆ ဝီး မၼ်းၼႆႉပဵၼ်ႁၢင်ႈမႆႈ။ ယဝ်ႉ ပေႃးဝႃႈၵတ်းမႃးယဝ်ႉၼႆ ႁၢင်ႈၵတ်းၼႆ ပဵၼ်ၵႂႃႇမဵဝ်းၼိုင်ႈၼႆ ႁၢင်ႈမႆႈႁၢင်ႈၵတ်းၼႆ ၸွင်ႇမၼ်းမိူၼ်ၵၼ်။ မိူၼ်ၵၼ်။ မိူဝ်ႈၽွင်းမႆႈယူႇၼၼ်ႉၼႆ ႁၢင်ႈၵတ်းပႆႇပဵၼ်၊ မိူဝ်ႈၵတ်းမႃးယဝ်ႉ ႁၢင်ႈမႆႈၼၼ်ႉ ၸွင်ႇလူႉႁႃႉ ဢမ်ႇလူႉႁႃႉ။ လူႉ။ လိူဝ်သေၼၼ်ႉ ဢၼ်ပဵၼ်ၶၼိၵ ဢၼိၸ်ႉၸ ၶၼိၵမရၼ ဝႃႈၼၼ်ႉ ႁဝ်းမႃးတူၺ်းတူဝ်ၶၼ်ႇထႃႇႁဝ်း မိူၼ်ၸိူင်ႉယေႃးၵီႇႁဝ်းၶဝ် ၸမ်တေၼွၼ်းၼႆ ႁဝ်းၸဝ်ႈၶဝ်သွၼ်ဝႆႉဝႃႈ ႁႂ်ႈၼင်ႈၵွင်ႇယွင်ႇၼႆႉ ႁႂ်ႈၼင်ႈႁဵတ်းႁိုဝ်ၵေႃႈ ၼင်ႈၵွင်ႇယွင်ႇႁႂ်ႈမွၵ်ႈ 5 မိၼိတ်ႉဢေႃႈ 10 မိၼိတ်ႉဢေႃႈၼႆ ၽႃႇတိၼ်ႁဝ်း ၸွင်ႇသၢၼ်ႇၼႃႇ ဢမ်ႇသၢၼ်ႇ။ သၢၼ်ႇ ပိၼ်ႈပိၼ်ႈပွၼ်ႈပွၼ်ႈ သၢၼ်ႇ ယၢပ်ႇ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 ။ ႁဝ်းတူၺ်းသၽေႃး ရူႇပၶၼ်ႇထႃႇ ဢၼ်ဝႃႈၼၼ်ႉ မၼ်းပဵၼ်ၶၼ်ႇထႃႇ ဢၼ်လူႉလူႉလႅဝ်လႅဝ် ပဵၼ်ၶၼ်ႇထႃႇႁင်ၵေႃႈ မေႃလူႉမေႃလႅဝ်ၼႆႉ ႁွင်ႉဝႃႈ ရူႇပၶၼ်ႇထႃႇ ၼေႃႈ။ ၸုမ်းရူႇပၶၼ်ႇထႃႇၼႆႉ မေႃလူႉမေႃလႅဝ် ႁဝ်းမႃးတူၺ်းၼႂ်းၽႃႇတိၼ်ႁဝ်းၼႆႉ ၼႆၵေႃႈ ဢၼ်သၢၼ်ႇပိၼ်ႈပိၼ်ႈပွၼ်ႈပွၼ်ႈ သၽေႃးဢၼ်ၸိူဝ်းၼႆႉၼႆႉ ၸွင်ႇမၼ်းမၼ်ႈၵိုမ်း။ ဢၼ်ပဵၼ်မႃးသၢၼ်ႇဢွၵ်ႇမႃး 1 မဵတ်ႉၸိူဝ်းၼၼ်ႉၼႆႉ ၸွင်ႇဢႃႇယုမၼ်းယၢဝ်း ပဵၼ်မႃးႁေ လူႉၵႂႃႇၽႂ်းၽႂ်းဢႃႈ။ ဢၼ်မဵဝ်းၼႆႉ ပဵၼ်သၽေႃးမၼ်း ၽႂ်းတၢၼ်ႇလႂ်ၼႆႉ ႁၢင်ႈၽၢင်ၼႆႉ ဢၼ်ပဵၼ်ရူႇပၶၼ်ႇထႃႇၼႆႉ လူႉလႅဝ်ၵႂႃႇ ၸူဝ်ႈၽႅပ်ႉတႃ ၸူဝ်ႈလဵတ်းမိုဝ်းၼႆႉ ၵုတ်ႉတေႇ 1 ၵုတ်ႉတေႇ 5000 ဝႃႈ ၵုတ်ႉတေႇၵႃႈႁိုဝ်ၵေႃႈ ၵုတ်ႉတေႇ 5000 ၼႆႉ ပဵၼ်ၽႂ်းလူႉၽႂ်းၼႆႉ ႁဝ်းလူဝ်ႇလႆႈမီးၺၢၼ်ႇႁၼ်ဢၼ်ၼႆႉဝႃႈၼႆႉ ၼေႃႈ ႁဝ်းလူဝ်ႇလႆႈမီးၺၢၼ်ႇႁၼ်ဢၼ်ၼႆႉ။ ၽြႃးပဵၼ်ၸဝ်ႈလႆႈႁေႃးဝႆႉဝႃႈ ၸူဝ်ႈၽႅပ်ႉတႃလဵတ်းမိုဝ်း ၵုတ်ႉတေႇ 5000 ၼႆႉ ပဵၼ်ၽႂ်းလူႉၽႂ်းၼႆႉ ၸွင်ႇၼမ်ႁႃႉ ဢမ်ႇၼမ်ႁႃႉ။ ၼမ်တႄႉၼမ်ႁႃႉ။ ၵူၺ်းၵႃႈ ၸိူဝ်းသူၵေႃႈႁဝ်းႁႃး သမ်ႉဝႃႈ ရႁၼ်းတႃႇၶဝ်ၸဝ်ႈသမ်ႉဝႃႈ ႁဝ်းပေႃးႁၼ်လႆႈ ၵုတ်ႉတေႇ 5000 ၼႆ ဢမ်ႇႁၼ်လႆႈ ၸွင်ႇတေႁၼ်လႆႈ။ ၼႆႉ သပ်ႉပိၺ်ႇၺုၺၢၼ်ႇ ၽြႃးပဵၼ်ၸဝ်ႈလႄႈ မၼ်းၸင်ႇႁူႉ မၼ်းၸင်ႇဢၢၼ်ႇၼႄႁဝ်းလႄႈ ႁဝ်းၸင်ႇတေႁူႉ။ မိူၼ်ၵၼ် ၸိူဝ်းသူၵေႃႈ ႁဝ်းၼႆႉၼႆႉ ၵုတ်ႉတီႇ 5000 ၼႆႉ ႁဝ်းဢမ်ႇႁၼ်လႆႈ ဝႃႈၼႆသေတႃႉ မိူၼ်ၼင်ႇ ၽႃႇတိၼ်ႁဝ်းသၢၼ်ႇ ၽႃႇမိုဝ်းႁဝ်းသၢၼ်ႇ ၽိၼ်းၽိၼ်းၽွၼ်းၽွၼ်းၼၼ်ႉ မဵတ်ႉသၢၼ်ႇဢွၼ်ႇ ပဵၼ်မဵတ်ႉပဵၼ်မဵတ်ႉၼၼ်ႉ ၼႂ်းၽႃႇမိုဝ်းႁဝ်း ၼႂ်းၽႃႇတိၼ်ႁဝ်း တင်းၽႃႇၼၼ်ႉ တေမီးလၢႆမဵတ်ႉၼႆ ၸွင်ႇႁဝ်းတေဢၢၼ်ႇလႆႈ။ ၸွင်ႇမၼ်းၽႂ်းဢမ်ႇၽႂ်းႁႃႉ။ ၽႂ်းဢေႃႈ။ ၸင်ႇဝႃႈ ဢၼ်ၽြႃးပဵၼ်ၸဝ်ႈဝႃႈ ပဵၼ်ၽႂ်းလူႉၽႂ်းဢၢၼ်ႇ ၵုတ်ႉတီႇမၼ်း 5000 ဢၼ်ဝႃႈၼၼ်ႉ ဢၼ်ႁဝ်းၼႆႉၵေႃႈ ႁဝ်းႁၼ် ဢူဝ်း ၼမ်ဝၼ်းၼမ်ဢဝ် ဢၢၼ်ႇမိုၼ်ႇဢၢၼ်ႇသႅၼ်မၼ်းဢေႃႈၼႆ ၸွင်ႇႁဝ်းတေဝႃႈလႆႈ။ ဢေႃႈ ဢၢၼ်ႇမိုၼ်ႇဢၢၼ်ႇသႅၼ်မၼ်း ႁဝ်းၵေႃႈႁၼ်ယူႇလူးၼႆ။ ပေႃးပဵၼ်ၸိူင်ႉၼႆမႃး ၺၢၼ်ႇႁၼ်ပဵၼ်လူႉႁဝ်းၼႆၵေႃႈ မၼ်းၸွမ်းသဵၼ်ႈတၢင်းဢၼ်ၽြႃးပဵၼ်ၸဝ်ႈႁၼ်ၼၼ်ႉယဝ်ႉဝႃႈ။ ၸင်ႇဝႃႈ ပဵၼ်လူႉ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၼႆ ၸဝ်ႈၶဝ်ၸင်ႇႁေႃးၼႄဝႃႈ ပဵၼ်ဢၼ်သၢၼ်ႇၽိၼ်းၽိၼ်းၽွၼ်းၽွၼ်းၼႆ။ ပဵၼ်ဢၼ်လႂ်ၵေႃႈ သၢၼ်ႇၽိၼ်းၽိၼ်းၽွၼ်းၽွၼ်း ၼႆႉပဵၼ်လူႉၼႆ။ ပေႃးဢမ်ႇမႃးထွမ်ႇႁေ ထွမ်ႇယဝ်ႉႁေ ပေႃးၸဝ်ႈၵဝ်ႇဢမ်ႇႁဵတ်းၸၢမ်းတူၺ်းၼႆ ၸွင်ႇသမ်ႉတေႁူႉလႆႈ။ ဢမ်ႇႁူႉလႆႈ။ ထွမ်ႇဢဝ်လၢႆလၢႆၵူၺ်းၵေႃႈ မၼ်းပႆႇၵုမ်ႇထူၼ်ႈ။ ၸွင်ႇပႆႇၵုမ်ႇထူၼ်ႈ။ ၸဝ်ႈဝႃႈလူး ဝၼ်းၼၼ်ႉ ႁဝ်းၼႆႉ ႁဝ်းပဵၼ်ပုၵ်ႉၵူဝ်ႇၼိယ ပဵၼ်ပုၵ်ႉၵူဝ်ႇႁင်ၵေႃႈ ထွမ်ႇၵေႃႈတေလႆႈထွမ်ႇ ၵျၢင်ႉၵမ်ၵေႃႈတေလႆႈၵျၢင်ႉၵမ် မၼ်းၸင်ႇတေလႆႈ။ ထွမ်ႇယဝ်ႉ ႁဵမ်ၵႃႈၸၢမ်းတူၺ်း ၽိုၵ်းတူၺ်း ဢေႃႈ ဢၼိၵ်ႉၸ ဝႃႈၼၼ်ႉ ပဵၼ်လူႉ ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၼႆ ပေႃးမႃးထွမ်ႇတူၺ်းၼႂ်းတူဝ်ႁဝ်း သၢၼ်ႇၽိၼ်းၽိၼ်းၽွၼ်းၽွၼ်း မွၼ်း ယုပ်ႈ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  ၵၢႆႇ သပ်ႉသပ်ႉသႅပ်ႉသႅပ်ႉ ၸွမ်းၽိဝ်ၼိူဝ်ႉၽိဝ်ၼင်ႁဝ်း ၼိူဝ်ၼိူဝ်ႉတႂ်ႈၼင်ႁဝ်းၼႆႉ ၵူၺ်းၵႃႈ သၽေႃးပဵၼ်လူႉၼႆႉ မၼ်းၵေႃႈမီးလၢႆသဵၼ်ႈ။ မၢင်မဵဝ်းၵေႃႈ တေႃႇတေႁူႉဝႃႈ ၼိုင်ယုၵ်းယုၵ်းဢွၼ်ႇဝႆႉ ၼႂ်းၽႃႇတိၼ်ၽႃႇမိုဝ်းႁဝ်း ၼိူဝ်ၼိူဝ်ႉတႂ်ႈၼင်ႁဝ်းၼႆႉ မၼ်းမိူၼ်ၸိူင်ႉႁိုဝ် မိူၼ်ၸိူင်ႉသႄႇလ်ႁဝ်း လိူတ်ႈႁဝ်း လိူတ်ႈၶၢဝ် လိူတ်ႈၽိူၵ်ႇႁဝ်း ၸိူဝ်းၼႆႉၼႆႉ မၼ်းဢၼ်ၼိုင်ႈလႄႈဢၼ်ၼိုင်ႈၼႆႉ ပေႃးဢဝ်လၢႆးသိပ်ႉပၢၼ်ႇၶဝ်ဝႃႈၼႆႉ မၼ်းတိုၵ်းၵၼ်ၼႃႇ။ ထၢတ်ႈမၼ်းဢၼ်ၼိုင်ႈလႄႈဢၼ်ၼိုင်ႈၼႆႉ မၼ်းတုမ်ႉၵၼ်တိၵ်းတိၵ်းဢႃႈ။ ပေႃးဢဝ်လၢႆးၽၢႆႇမေႃယႃၶဝ်ဝႃႈၼႆႉ လိူတ်ႈၽိူၵ်ႇလိူတ်ႈလႅင်ၼႆႉ ၶဝ်တိုၵ်းၵၼ် ၶဝ်ပဵၼ်သိုၵ်းၵၼ် ဝၼ်းဝၼ်းၶိုၼ်းၶိုၼ်းဢႃႈ ၼေႃႈ။ လိူတ်ႈၽိူၵ်ႇၵေႃႈၵိၼ်လိူတ်ႈလႅင် လိူတ်ႈလႅင်ၵေႃႈၵိၼ်လိူတ်ႈၽိူၵ်ႇၼႆႉ မၼ်းပဵၼ်မူင်ႈမႅင်းဢွၼ်ႇမၼ်းၸိူဝ်းၼႆႉ တိုၵ်းၵၼ် ဢၼ်တၢမ်ႇၶဝ်ၶူပ်းၵၼ်ယူႇၸိူဝ်းၼၼ်ႉ မၼ်းၸင်ႇမႃးပဵၼ်ဢၼ်ယုပ်ႈယုပ်ႈယႅပ်ႈယႅပ်ႈဢွၼ်ႇ ဢၼ်ႁဝ်းဢဝ်ၺၢၼ်ႇႁဝ်းႁေႁူႉၼၼ်ႉၼႃႇ ယွင်ႈၶဝ် ၼႆႉ ၵိုင်ႇၵၢင်ႇဢဝ်တႃႁေ ပၵတိႁေတူၺ်းလႄႈ မၼ်းဢမ်ႇႁၼ် ၸွင်ႇတေႁၼ်လႆႈ ႁၼ်လႆႈ။ ၼႆႉတေလႆႈဢဝ်သင်ႁူႉၼႆ ဢဝ်ၺၢၼ်ႇၼႆႁူႉ တေလႆႈဢဝ်သင်ႁူႉ ဢဝ်ၺၢၼ်ႇၼႆႁူႉ။ သၽေႃးမၼ်း မၼ်းပဵၼ်ၸိူင်ႉႁိုဝ်ၼႆ ၸဝ်ႈၶဝ် လူတူၺ်းၼႂ်းပပ်ႉ ၸဝ်ႈသြႃႇ ၶျၢမ်းယေးရိပ်ႉတႃႇၼႆႉ မၼ်းၸဝ်ႈတႅမ်ႈဝႆႉ။ မၼ်းၸဝ်ႈၵႂႃႇႁေႃးပၼ်ၽႂ်ၼႆ ၵႂႃႇႁေႃးပၼ် ၶရိတ်ႉယၢၼ်ႇၶဝ် တီႈမိူင်းၵလေးၼႆႉ ၼႃႇ တၢင်းၵလေး တၢင်းတိူင်းသၵႅင်းၼႆႉ မၼ်းၸဝ်ႈလၢတ်ႈၼႆႉ လွင်ႈလႆႈယုမ်ႇယမ်ၼႆႉ ၵမ်းလိုၼ်းသုတ်းၼႆႉ မၼ်းၸဝ်ႈဝႃႈၸိူင်ႉႁိုဝ် လၢႆးသိပ်ႉပၢၼ်ႇၶဝ်ဝႃႈ လၢႆးမေႃယႃၶဝ် ၶဝ်မႃးတူၺ်းၼိူဝ်ႉၼင်ႁဝ်းၼႆႉ ၶဝ်ဢဝ်မၢၼ်ႇၽလူး မၢႆႇၶရူဝ်ႇသၵူပ်ႉၼႆႉ ၶဝ်မႃးၶႂၵ်ႉတူၺ်း 1000 ပုၼ်ႈၼႆႉ တၢင်းယႂ်ႇမၼ်း ၶႂၵ်ႉတူၺ်းလၢႆပုၼ်ႈၵေႃႈ 1000 ပုၼ်ႈ။ ပေႃးမႃးၶႂၵ်ႉတူၺ်းမၢၵ်ႇတႃႁဝ်းၼႆႉ ၼႆၵေႃႈ မၢၵ်ႇတႃႁဝ်းမီးတႄႉၼႆႉ ပေႃး 1000 ပုၼ်ႈၼႃႇ ဢူဝ်ႈ မၼ်းယႂ်ႇသေၵျွင်းႁဝ်းၼႆႉၵႃႈၼႃႇ။ မၢၵ်ႇတႃၼႆႉယႂ်ႇယႂ်ႇ မၼ်းၶဝ်မႃးၶႂၵ်ႉတူၺ်းၼိူဝ်ႉၼင်ႁဝ်း ၶူၼ်တုမ်ႇၼိူဝ်ႉႁဝ်းၼႆႉ ၶဝ်မႃးၶႂၵ်ႉတူၺ်း ဢဝ်ထႄႇလီႇသၵူပ်ႉၶဝ်ၼၼ်ႉ မႃးတူၺ်း 1000 ပုၼ်ႈၼႆႉ ၶဝ်ဝႃႈၸိူင်ႉႁိုဝ်ၼႆ ၶဝ်ဝႃႈ ၼိူဝ်ႉၼင်ႁဝ်းၼႆႉ မၼ်းၼိမ်ဝႃႈ၊ မၼ်းၼိမ်ဝႆႉႁႃႉ ၼိမ်ႁႃႉ၊ ၼိမ်။ မၼ်းသမ်ႉပဵၼ်သင်ဝႆႉ ၶဝ်ဢဝ်တႃႁၼ်ဢၼ်ၼၼ်ႉလႄႈ ဢဝ်ႁႅင်းမၢၼ်ႇၽလူးႁေတူၺ်းၼႆႉ ၼိူဝ်ႉၼင်ႁဝ်းၼႆႉ မၼ်းပဵၼ်သင်ဝႆႉၼႆ မၼ်းတူင်ႉယွပ်းယွပ်းယႅပ်းယႅပ်းဝႆႉဝႃႈ၊ ဢွင်ၸွၵ်းၸွၵ်းဝႆႉဝႃႈၼႆ ၼေႃႈ။ တူၺ်းၸိူင်ႉၼႆ ႁဝ်းထၢင်ႇဝႃႈမၼ်းၼိမ်ၼႆ ပေႃးဢဝ်ၶႂၵ်ႉတူၺ်းၵႂၢင်ႈၵႂၢင်ႈၼႆ မၼ်းၼိုင်ယွၵ်းယွၵ်းယႅၵ်းယႅၵ်း မိူၼ်ၸိူင်ႉၼင်ႇ ၼမ်ႉမွတ်ႇဢွၵ်ႇမႃး ပႃးသၢႆးဢွၼ်ႇၼၼ်ႉၼႆႉ ၼေႃႈ၊ ၽွင်သၢႆးဢွၼ်ႇ ၼိုင်ယွၵ်းယွၵ်းယႅၵ်းယႅၵ်း မၼ်းပဵၼ်ၸိူင်ႉၼၼ်ၼႆႉ ၶဝ်ဝႃႈၸိူင်ႉၼၼ်ၼႆႉ။ ၸဝ်ႈသြႃႇဝႃႈ ဢၼ်ၼႆႉမၼ်းပဵၼ်သၽေႃးဢၼ်ၼႆႉ သၽေႃးယုၵ်ႉတြႃးမၼ်းလူႉလႅဝ်၊ ယုၵ်ႉတြႃးၼႆႉ မၼ်းမၼ်ႈၵိုမ်းမႃး မၼ်းလူႉလႅဝ်ဝႃႈ လူႉလႅဝ်ဝၼ်းဝၼ်းၶိုၼ်းၶိုၼ်း။ ၽြႃးပဵၼ်ၸဝ်ႈၵေႃႈ ႁေႃးဝႃႈ တိပသၼႃႇဝိယ ၼိတေႃးတေႃးဝိယသၼေႃႈ၊ မၼ်းမိူၼ်ၸိူင်ႉၼင်ႇ ၼမ်ႉလႆၾႆးတိုၵ်ႉႁေ မၼ်းလူႉလူႉလႅဝ်လႅဝ် ဝၼ်းဝၼ်းၶိုၼ်းၶိုၼ်းၼႆႉ။ ဢၼ်ၼႆႉ ႁဝ်းသမ်ႉတေလႆႈဢဝ်သင်ႁၼ်ၼႆ ဢဝ်တႃတူၺ်းလႆႈႁၼ်လႆႈ၊ တေလႆႈဢဝ်ၺၢၼ်ႇႁူႉ၊ တေလႆႈဢဝ်သင်ႁူႉၵေႃႈ ၺၢၼ်ႇၼႆႉ သမႃႇထိယေႃးၵီႇၶွင်ၶဝ် ႁဵတ်းပႂ်ႉယၵ်ႉတူၺ်း ၼႂ်းၽႃႇတိၼ်ႁဝ်း တူၺ်းၼႂ်းဢၼ်လိူတ်ႇဢၼ်မႆႈၼႆႉၵေႃႈ တေလႆႈႁႃတူၺ်း ႁႂ်ႈမၼ်းႁၼ်သၽေႃး ပဵၼ်ပဵၼ်လူႉလူႉ ဢၼ်ၼႆႉ ပဵၼ်ၽႂ်းလူႉၽႂ်း။ ဢၼ်ၼႆႉ ႁွင်ႉဝႃႈႁင်ၼႆ ႁွင်ႉဝႃႈ ၶၼိၵဢၼိၵ်ႉသ။ ႁွင်ႉဝႃႈႁင်ၵေႃႈ ၶၼိၵဢၼိၵ်ႉသ၊ ႁွင်ႉဝႃႈ ၶၼိၵမရၼ။ ဢွင်ႈဝႃႈ ဢွင်ႈထႅင်ႈၵေႃႈ ၼႆႉ တင်းတူဝ်တင်းၶိင်း ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉၼႆႉ လိူဝ်သေပဵၼ်လူႉ မၼ်းဢမ်ႇမီးသင်။ ပဵၼ်လူႉဢၼ်ဝႃႈၼၼ်ႉၼႆႉ မၼ်းဢမ်ႇၸႂ်ႈဝႃႈ ၸဵပ်းမႃးလႄႈ ႁၢႆၵႂႃႇဢေႃႈ ၸင်ႇပဵၼ်လူႉ ဢမ်ႇၸႂ်ႈၼေႃႈ။ ၸဵပ်းမႃးလႄႈ ႁၢႆၵႂႃႇဢေႃႈ ၸင်ႇပဵၼ်လူႉ ၸိူင်ႉၼၼ် ဢမ်ႇၸႂ်ႈၼေႃႈ။ ၸင်ႇဝႃႈ ၽွင်းမိူဝ်ႈမၼ်းတိုၵ်ႉၸဵပ်းယူႇၼၼ်ႉၼႆႉၵေႃႈ ၸဝ်ႈၶဝ်ၸႂ်ႉ ယေႃးၵီႇၶဝ်တူၺ်း ၼႂ်းၸဵပ်းၼၼ်ႉ မၼ်းမီးဢၼ်သၼ်ႇၽိၼ်ႇၽိၼ်ႇၽွၼ်ႇၽွၼ်ႇ သၼ်ႇယွပ်ႈယွပ်ႈယႅပ်ႈယႅပ်ႈ ၶူမ်လိတ်းလိတ်းလွတ်းလွတ်း ငၢၼ်ႈငၢၼ်ႈ သႅပ်ႇသႅပ်ႇ ၽဵတ်းၽဵတ်း ၸွင်ႇပဵၼ်ၼႃႇ ဢမ်ႇပဵၼ်ၼႃႇ။ ႁဝ်းတေလႆႈတူၺ်းမဵဝ်းၼၼ်ႉၼႃႇ။ ဢၼ်ၼၼ်ႉၼႃႇ မၼ်းလႅၵ်ႈလၢႆႈၵၼ်ဢဝ် တီႈႁဝ်းၵႂႃႇတူၺ်းဝႃႈ ႁဝ်းႁၼ်မၼ်းပဵၼ်ၵွၼ်ႈဝႆႉၼႆ ဢၼ်ၼၼ်ႉ မၼ်းတိုၵ်ႉပဵၼ်သၽေႃးပိၺ်ႇၺၢပ်ႈၵူၺ်း။ ပဵၼ်သၽေႃးႁင်ၵေႃႈ ဢၼ်ၵွၼ်ႈၼၼ်ႉ ႁဝ်းလူဝ်ႇသၢၵ်ႈတူၺ်း ဢဝ်ၺၢၼ်ႇႁဝ်းႁႂ်ႈပၵ်းတူၺ်း။ ႁဝ်းထၢင်ႇဝႃႈ မၼ်းပဵၼ်ၵွၼ်ႈၵိူဝ်ၼႆ တႄႉတႄႉတႄႉ ပေႃးႁဝ်းမႃးတူၺ်းလီလီၼႆ မၼ်းၸိုဝ်ႈ မၼ်းပဵၼ်မဵတ်ႉၵိူဝ် မဵတ်ႉၵိူဝ်ၼမ်ၼမ် မႃးၶွၼ်ႈၵၼ်ၼႆ ပဵၼ်ၵွၼ်ႈဝႆႉ။ ဢဝ်ၼႂ်းယၢမ်းႁုင်ၶဝ်ႈႁုင်ၽၵ်းၼၼ်ႉၼႆ မၼ်းပဵၼ်ၵွၼ်ႈဝႆႉ ႁဝ်းဝႃႈၸိူင်ႉၼၼ်။ ၸိုဝ်ႈဝႃႈ ႁဝ်းတူၺ်းတႄႉတႄႉလီလီငၢမ်းငၢမ်းမႃး မၼ်းပဵၼ်ၽွင်ၵိူဝ် မဵတ်ႉၵိူဝ် မႃးလေႃးၵၼ်ၼႆ ၸင်ႇပဵၼ်ၵွၼ်ႈပဵၼ်ၶမ်းဝႆႉၼႆ။ ဝေႇတၼႃႇႁဝ်းၵေႃႈ မိူၼ်ၼႆဢႃႈ။ ႁဝ်းထၢင်ႇဝႃႈ မၼ်းပဵၼ်ၵွၼ်ႈဝႆႉ မၼ်းဢမ်ႇၸႂ်ႈ။ မၼ်းပဵၼ်လူႉဢွၼ်ႇ ပဵၼ်လူႉဢိတ်း မႃးၶွၼ်ႈၵၼ်တီႈလဵဝ် ႁႅင်းႁႅင်းၼႆလႄႈ ၸင်ႇဝႃႈ ယဵၼ်းပဵၼ်ၸဵပ်းၵႂႃႇ ၸင်ႇဝႃႈ ယဵၼ်းပဵၼ်ဢၼ်ၶိုၼ်ႈၼႆ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းတူၺ်းၸဵပ်းၼၼ်ႉၼႆ ႁဝ်းတေဢမ်ႇလႆႈၵႂႃႇဝႃႈ ၸဵပ်းယဝ်ႉ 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 ၼႆ တီႈၵူၺ်း။ ၼႆႉ ဢမ်ႇပႆႇပႃးၺၢၼ်ႇ တိုၵ်ႉပဵၼ်သတိ ပဵၼ်ၼင်ႇႁိုဝ် ပဵၼ်သတိ ႁႂ်ႈမၢႆတွင်း ပဵၼ်သိၺ်ႇၺႃႇၼႆ ႁဝ်းတွင်းဝႆႉ ဢေႃႈ ၼႆ။ တႄႇဝႃႈ ၺၢၼ်ႇၼႆႉ တေလႆႈႁၼ်သင်ၼႃႇ၊ တေလႆႈႁၼ် ဢၼ်လူႉဢၼ်လႅဝ်မၼ်း၊ တေလႆႈႁၼ် ဢၼ်ဢမ်ႇမၼ်ႈဢမ်ႇၵိုမ်းမၼ်း ၼေႃႈ။ ႁဝ်းလူဝ်ႇလႆႈတူၺ်းထိုင်ၼႂ်းမၼ်း လွင်ႈဢၼ်သၼ်ႇၽိၼ်ႇၽိၼ်ႇမွၼ်ႇမွၼ်ႇ မွၼ်ႇယႅပ်ႈယႅပ်ႈယႅပ်ႈၼႆ ႁဝ်းလူဝ်ႇတူၺ်း ႁႂ်ႈမၼ်းႁၼ်ၸိူင်ႉၼၼ်။ ပေႃးႁၼ်ၸိူင်ႉၼၼ်ၵႂႃႇၼႆ ၺၢၼ်ႇႁၼ်ဢၼိၵ်ႉၸႃႇၼႆ ႁဝ်းၸင်ႇတေႁူႉမႃးၼႆ ၸင်ႇဝႃႈ တြႃးၼေႃႈၼၼ်ႉ ပေႃးဝႃႈ ႁဝ်းဢမ်ႇၵႂႃႇဢုပ်ႇၵၼ် ႁဝ်းဢမ်ႇၵႂႃႇထွမ်ႇၵၼ် ဢၼ်ပိူၼ်ႈလၢတ်ႈၼႄၼၼ်ႉ သင်ဝႃႈ ႁဝ်းဢမ်ႇမီးၵေႃႉမႃးလၢတ်ႈၼႄႁဝ်းဢေႃႈ ႁႂ်ႈႁဝ်းၵႂႃႇႁဵတ်းႁင်းၵူၺ်းၼႆ ၸွင်ႇမၼ်းတေပဵၼ်လႆႈ။ ဢမ်ႇပဵၼ်လႆႈ။ တႄႇဝႃႈ ထမ်ႇမသႃႇၵိတ်ႉသႃႇၼႆႉ ဢၼ်ႁဝ်းဢမ်ႇႁူႉၼႆၵေႃႈ ႁဝ်းလူဝ်ႇထၢမ်သြႃႇသမႃး သပ်းလႅင်းၼႄပၼ်ႁဝ်းၼႆၵေႃႈ မၼ်းၸင်ႇတေလႆႈ။ တႄႇဝႃႈ ႁဝ်းၵႂႃႇႁဵတ်းဢဝ်ႁင်းၵူၺ်းႁဝ်းၼႆ မၼ်းဢမ်ႇႁၼ်လႆႈ။ ပဵၼ်လူႉ ဢၼ်ဝႃႈၼၼ်ႉ လၢတ်ႈတႄႉလၢတ်ႈငၢႆႈ ၸွင်ႇငၢႆႈ ငၢႆႈ သမ်ႉႁၼ်ယၢပ်ႇ ၸွင်ႇႁၼ်ယၢပ်ႇ ႁၼ်ယၢပ်ႇ လၢတ်ႈတၢၼ်ႇၼႆႉၼႆ ၵေႃႉဢမ်ႇပွင်ႇၵေႃႈ တိုၵ်ႉမီး။ ဢေႃႈ ထၢင်ႇဝႃႈပဵၼ်သင်ၼႆ ပေႃးလၢတ်ႈၵႂၢမ်းတႆးႁဝ်း သိုဝ်ႈသိုဝ်ႈယူႇ ပဵၼ်ဢၼ်သၼ်ႇၽိၼ်ႇၽိၼ်ႇၽွၼ်ႇၽွၼ်ႇ တူင်ႉယုပ်ႈယုပ်ႈယႅပ်ႈယႅပ်ႈ ၸွမ်းၽိဝ်ၼိူဝ်ႉၽိဝ်ၼင်ႁဝ်း ၽွင်ၽွင်ႁၢႆႁၢႆ။ သမ်ႇမုတ်ႉထၢၼ်ႇ ပိူၼ်ႈဢဝ် ၽွင်ၵႅတ်ႇၽွင်ႁမ် မႃးပုၵ်းသႂ်ႇႁဝ်း ၶူမ်ၵၢႆသၼ်ႇ ၼိတ်ႉလူင်းၵႂႃႇတင်းတူဝ် မိူၼ်ၸိူင်ႉၽွင်ၶဝ်ႈၵတ်း ၶူၼ်တုမ်ႇၼိူဝ်ႉႁဝ်း ၵီႈၸိူင်ႉၼၼ် ၼႆႉပဵၼ်သၽေႃးပဵၼ်လူႉဢႃႈ၊ ၼႆႉပဵၼ်တီႈၸမ်ၸမ်မၼ်းၼႃႇ။ မဵဝ်းပဵၼ်လူႉဢၼ်ဝႃႈၼႆႉ ဢၼ်ဢူၼ်ႈဢွၼ်ႇသေၼၼ်ႉၵေႃႈမီး၊ ဢၼ်သမ်ႉၵႅမ်လိူဝ်သေၼၼ်ႉၵေႃႈမီး။ မၢင်ပွၵ်ႈဝႃႈ ပဵၼ်လူႉႁဝ်း ၸွတ်ႇတဵမ်တူဝ်မႃးၼႆႉ သမ်ႉပေႃးထၢၼ်ႇမၼ်းဢွၵ်ႇသဵင်မႃးၵေႃႈမီးဢႃႈ ယေႃးၵီႇႁဝ်းၶဝ်။ ပေႃးပဵၼ်ၸိူင်ႉၼၼ်မႃးၼႆတႄႉ ႁဝ်းယႃႇပေဢွၵ်ႇၸႂ်ၵူဝ်။ မၢင်ပွၵ်ႈ ၸႂ်ၵူဝ်ႁဝ်းၼႆႉ မၼ်းဢွၵ်ႇမႃး၊ ဢၼ်ၼၼ်ႉဝႃႈ ႁၼ်ပဵၼ်လူႉ သၢၼ်လူင်းမႃး သမ်ႉမေႃသဵင်ႁိုၵ်ႉႁိုၵ်ႉၼႆ ၸႂ်ၵူဝ်ႁဝ်းၵေႃႈ ၸၢင်ႈပဵၼ်မႃးၼႃႇ။ ၵူၺ်းၵႃႈ ပဵၼ်မႃးၼႆသေတႃႉၵေႃႈ ႁဝ်းယႃႇပေၵူဝ်ၼႃႇ။ ဢေႃႈ မၼ်းပဵၼ်သတိၵူၺ်း၊ ႁဝ်းလူဝ်ႇဝႆႉသတိႁေ မၼ်းပဵၼ်သၽေႃးပဵၼ်လူႉၵူၺ်းၼႆ သိုပ်ႇတူၺ်းၵႂႃႇ ယေႃးၵီႇႁဝ်းၶဝ်။ မၢင်ၸိူဝ်းၼႆႉ ဢွၵ်ႇၸႂ်ၵူဝ်ႁေ ၶျႃးတြႃးပႅတ်ႈၵႂႃႇၸိူင်ႉၼၼ်။ ဢၼ်ၼႆႉ မၼ်းသၢင်ႈႁႅင်းတႄႉတႄႉၼႃႇ။ ႁႂ်ႈမၼ်းသမ်ႉဝႃႈ ႁၼ်ပဵၼ်လူႉ ဢၼ်ဝႃႈၼၼ်ႉ မၼ်းငၢႆႈငၢႆႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလူဝ်ႇဢုပ်ႇၵၼ်ၶိူဝ်းတြႃးၼႃႇ ဝႃႈပဵၼ်လူႉ ပဵၼ်လူႉၼႃႇ။ ပေႃးႁဝ်းဢမ်ႇထွမ်ႇသြႃႇသမႃးလၢတ်ႈၼႄႁဝ်း၊ ပေႃးႁဝ်းဢမ်ႇထွမ်ႇၵူၼ်းဢၼ်ပွင်ႇၸႂ်ၼၼ်ႉ မႃးလၢတ်ႈၼႄႁဝ်း၊ ပေႃးႁဝ်းဢမ်ႇဢုပ်ႇၵၼ်ၶိူဝ်းၸိူဝ်းၼႆႉၼႆ ႁႂ်ႈႁဝ်းယူႇလၢႆလၢႆ ၸွင်ႇမၼ်းတေႁူႉလႆႈ။ တီႈတႅၵ်ႈမၼ်း ၸဝ်ႈတေဢဝ်ဢၼ် သြႃႇၸဝ်ႈလွႆႁင်းၼႆႉ တင်းပေႃႈႁဝ်းၸဝ်ႈမၢဝ်းလူင်ၶႃႈ ဢုပ်ႇၵၼ်ၶိူဝ်းတြႃး။ ပေႃႈမႃးထၢမ် သြႃႇထဝ်ႈၼႆႉ ၸဝ်ႈ ၼင်ႈတြႃးပဵၼ်ႁိုဝ်လႃႇၼႆ။ ၼႆႉ ႁဝ်းၼင်ႈၼႆႉ ႁဝ်းဢဝ်သမထၼႆႉ ၸဝ်ႈဝႃႈ ႁဵတ်းၵၢၼ်သမထ ႁႂ်ႈတူၺ်းဢႃႇယုင်ႇၼႆႉ မၼ်းၸဝ်ႈႁၼ် ဝႃႈမွၵ်ႇၵုမ်ႇ ဝႃႈမိူင်းၽီ ဝႃႈမိူင်းသၢင် ဝႃႈၸိူင်ႉ မၼ်းၸဝ်ႈတူၺ်းဢႃႇယုင်ႇပိဝ်ၸိူင်ႉၼႆ မၼ်းၸဝ်ႈႁၼ်ၵႂႃႇမူတ်းဝႃႈ။ ၼႆႉၵေႃႈ ပိူဝ်ႈႁင်ၼႆ ၵူႈၵေႃႉၵူႈပဵၼ်ၼႆႉ ဢမ်ႇၸႂ်ႈ မၼ်းၸဝ်ႈလႆႈႁႅင်းသမထ ႁႅင်းယႂ်ႇ သမထႁႅင်းယႂ်ႇ ၵေႃႈ မၼ်းပႆႇပွင်ႇဝိပသ်သၼႃႇ ပိူဝ်ႈၽႅဝ်မႃးတင်ႈယၢၼ်ဢဝ်ၼႆ ပေႃးမၼ်းၼႄမၼ်းတြႃး ၸဝ်ႈတူၺ်းႁင်လႃႇ ႁၼ်မဵဝ်းၼိုင်ႈမဵဝ်း ငဝ်းလႅင်းဝႃႈ ႁၼ်ႁေႃၽီဝႃႈၸိူင်ႉၼႆ မိူင်းၽီပျႃႉသၢတ်ႈလူင်ၸိူင်ႉၼႆ ႁၼ်ၸိူင်ႉၼႆ တီႈတီႈၵေႃႈ ပေႃးဢွၵ်ႇၼႆ ပိူၼ်ႈလႆႈတူၺ်းမဵဝ်းၼၼ်ႉ ပိူၼ်ႈလႆႈတူၺ်း သၽေႃးပဵၼ်လူႉၼေႃႈ ပဵၼ်လူႉၼေႃႈ ပဵၼ်ၸိူင်ႉႁိုဝ်ၼႆ သမ်ႉဢမ်ႇႁူႉ။ ပေႃးၼၼ်ၵေႃႈ သြႃႇၸဝ်ႈလပ်းတႃလႄႈၼႆ လပ်းတႃ ပေႃႈသြႃႇၼႆႉ သမ်ႉပဵၼ်ၶၢဝ်းၵတ်းၼႆႉ ဢဝ်မၢၵ်ႇႁူဝ်ၸဵၼ်မၼ်းၼၼ်ႉ မီးယွႆးႁူဝ်ဢၼ်ၼၼ်ႉ ၸၼ်ဢဝ်မွႆၼၼ်ႉၼႆႉ ၼေႃႈ ၵႂႃႇလၢႆးတီႈၼႃႈၽၢၵ်ႇၸဝ်ႈ လၢႆးတီႈၼႃႈၽၢၵ်ႇၸဝ်ႈ။ ၼႃႈၽၢၵ်ႇသြႃႇၸဝ်ႈပဵၼ်ႁိုဝ်ၼႆ ဢၶူမ်းလိတ်းလိတ်းလွတ်းလွတ်း ၵႂႃႇၵႂႃႇၶိုၼ်းၶိုၼ်းၼေႃႈ ၼႆဝႃႈ။ ဢၼ်ၶူမ်းလိတ်းလိတ်းလွတ်းလွတ်း ဢၼ်ၶူမ်းယွပ်းယွပ်းယဵပ်းယဵပ်း ဢၼ်ၸိူဝ်းၼႆႉ မဵဝ်းၼႆႉ ၸဝ်ႈထဝ်ႈပဵၼ်လူႉမႃး ပိူၼ်ႈႁွင်ႉမဵဝ်းၼႆႉဢေႃႈ။ ဢေႃႈ ပဵၼ်ၼႆႁႃႉ ဢမ်ႇႁူႉၼႃႇ။ ႁဝ်းယူႇဝၢင်းတေပဵၼ်ၸိူင်ႉႁိုဝ်ၼႆၼႃႇ ႁဝ်းၵေႃႈပႂ်ႉတူၺ်းယူႇ ၼႆဝႃႈ။ တႄႇဝႃႈ ပေႃးဢမ်ႇမီးၵေႃႉၸႅင်ႈၼႄလၢတ်ႈၼႄၼႆ ၸွင်ႇသမ်ႉတေႁူႉ။ သမ်ႉပေႃးပဵၼ်လူႉသၢၼ်ႇ ပိၼ်ႈပိၼ်ႈပွၼ်ႈပွၼ်ႈ တႆႇလွမ်လွမ်လႅမ်လႅမ်ၼႆ ယေႃးၵီႇမၢင်ၸိူဝ်းၵေႃႈ ႁၼ်ၼူၵူၺ်းၵေႃႈ ဢမ်ႇမေႃဢဝ်ဢႃႈ။ ႁၼ်ၼူလႄႈဢမ်ႇဢဝ် ဢဝ်လႄႈဢမ်ႇလႆႈၼေႃႈ မၼ်းပဵၼ်တြႃးမဵဝ်းၼႆႉဢႃႈ။ ဢမ်ႇႁၼ်ၼႃႇၼႆ ႁၼ်ၼူၵူၺ်းၵေႃႈ သြႃႇသမႃးဢမ်ႇလၢတ်ႈပၼ် တေလႆႈၸွမ်းဢၼ်ၼႆႉ ဢမ်ႇလၢတ်ႈပၼ်ၼႆ ဢမ်ႇႁူႉ။ ႁဵတ်းၼၼ် ႁဵတ်းဝႃႈမၼ်းပူၼ်ႉၵႂႃႇပႆလႄႈ တၢင်ႇပွၵ်ႈမႃးၵေႃႈ မၼ်းဢမ်ႇၶိုၼ်းမႃးၶိုၼ်း မႃးၵေႃႈၼၼ်ႉမႃး ၸင်ႇဝႃႈဢမ်ႇထူပ်းတြႃး။ ပိူၼ်ႈလႆႈတူၺ်းၸိူင်ႉၼႆၼႆ။ ဢေႃႈ ဝႃႈၼၼ်ၼႃႇ ၸဝ်ႈသြႃႇၶိုၼ်းလပ်းတႃလူးၵေႃႈမႆႈ ၶႃႈတၵႃႇၼႆႉ ဢမ်ႇဢဝ်ၶူၼ်ဢွၼ်ႇလၢႆႉဢေႃႈ ဢမ်ႇဢဝ်မွႆဢွၼ်ႇလၢႆႉဢေႃႈ ၸွင်ႇမီး ၸွမ်းၼႃႈၽၢၵ်ႇၼႆႉၼႆ တူၺ်း မီးဢႃႈ ပေႃးၵေႃႈပဵၼ်ႁိုဝ်လႃႇၼႆ ၸီႉၸီႉၸေႃႉၸေႃႉ မူၼ်ႉယွပ်းယွပ်းယဵပ်းယဵပ်း ဢွၼ်ႇမိူၼ်ၸိူင်ႉႁိုဝ် ၶႂ်ႈဢွၵ်ႇမိူၼ်ၸိူင်ႉႁေႃႁိုဝ် ၶႂ်ႈတႅၵ်ႇၸိူင်ႉၼၼ် ပဵၼ်ၸိူင်ႉၼၼ်ဝႆႉၼႆ မဵဝ်းၼႆႉဢႃႈ တီႈၼႃႈၽၢၵ်ႇၵေႃႈယင်းမီး တီႈၵႅမ်ႈၸွင်ႇမီးၼႆ မီးဢေႃႈ ပေႃးဢွၵ်ႇ ၸွမ်းၶႅၼ်ၸိူဝ်းၼႆႉလႃႇ မီး ၼိုင်ႈယဝ်ႉယဝ်ႉ ၼႂ်းၽႃႇမိုဝ်းၽႃႇတိၼ်လႃႇ ၶႅၼ်းၼမ်ဢႃႈ။ ၼႆႉပဵၼ်သၽေႃးၼႆႉ သၽေႃးပဵၼ်လူႉဢွၼ်ႇ ပဵၼ်လူႉဢိတ်း ဢၼ်ႁဝ်းဝႃႈ ၶၼိၵဢၼိၵ်ႉၸ ၶၼိၵမရၼၼၼ်ႉၼႆႉ ပိူၼ်ႈတေလႆႈႁဵတ်းၼႆတူၺ်း ၸဝ်ႈထဝ်ႈ ၼမိၵ်ႈၸိူဝ်းၼၼ်ႉ တေဢမ်ႇလႆႈတူၺ်းဝႃႈ။ ဢေႃႈ ႁဝ်းပွင်ႇဢဝ် ႁဝ်းလုၵ်ႈသြႃႇပွင်ႇဢဝ် ၵမ်းၼႆႉၼႆႉ မၼ်းၸဝ်ႈမႃးႁဵတ်းၵၢၼ်တြႃးလႆႈ 3 ဝၼ်း မၼ်းၸဝ်ႈၵေႃႈၼင်ႈၼႆႉၼႆႉ ပဵၼ်လုၵ်ႈၸဝ်ႈၼႆႉ မၼ်းပွင်ႇၸႅင်ႈ ၸွတ်ႇၵႂႃႇတင်းတူဝ်ႁေ ၽႅပ်ႉၼႆႉ သုတ်းၵႂႃႇပႆၵမ်း။ ဢေႃႈ ႁူႉတီႈပွင်ႇမၼ်း ဢဝ်ၶိုၼ်းမႃးတၢင်တြႃးၼႆႉၵေႃႈ မၼ်းၸဝ်ႈၼႆႉ ၺၢၼ်ႇလီ ႁဵတ်းတြႃးလႆႈ 3 ဝၼ်းၼႆႉ မၼ်းၸဝ်ႈလႆႈဝႃႈ ပေႃးလႆႈမၼ်းမၢႆဝႆႉၼႂ်းပပ်ႉတႄႉ ဝၼ်းၼႆႉ ဝၼ်းလၢတ်ႈၼႆႉ ပဵၼ်လုၼႆႉၼႆႉ ၵၢင်ၶမ်ႈမၼ်းၸဝ်ႈၼင်ႈတြႃး ဢမ်ႇၸႂ်ႈဝႃႈၼင်ႈ 1 မူင်း မိူၼ်ၸိူင်ႉယေႃးၵီႇၶဝ်ၼင်ႈၼႆႉ မၼ်းၸဝ်ႈၼင်ႈတေႃႇမိူင်းပေႃးလႅင်းၼႆႉ မၼ်းၸဝ်ႈႁဵတ်းၵၢၼ်တြႃးၼႆႉၼႃႇ။ မၼ်းၼႃႇမႃးတၢင်ႇၼႄပဵၼ်ၸိူင်ႉၼႆ ဢဝ်ပေႃးဢွၵ်ႇၼႆႉ မႅၼ်ႈဢဝ် ၶိုၼ်းသိုပ်ႇႁဵတ်းၼႆလႄႈၼႆႉ ၶိုၼ်းမႃးၼင်ႈထႅင်ႈၵေႃႈ ႁၼ်ပဵၼ်လုမၼ်းၸဝ်ႈ သုတ်းၵႂႃႇ သုတ်းၵႂႃႇ ၼေႃႈ။ ၵမ်းလိုၼ်းသုတ်းမႃး မၼ်းၸဝ်ႈႁၼ်ထိုင်ၵႃႈလႂ်ၼႆႉ ၸဵပ်းမႃးၼႂ်းမၢၵ်ႇလမ်းႁူဝ်ၸႂ်မၼ်းၸဝ်ႈၼႆႉ သမ်ႉပေႃးထၢၼ်ႇပိူၼ်ႈမႃးလူၺ်ႈၽၵ်းၵၢတ်ႇပႅတ်ႈ ၸဵပ်းႁိုဝ်ပေႃးတႅၵ်ႇတင်းတူဝ် ထၢၼ်ႇပိူၼ်ႈလူၺ်ႈၽၵ်းၵၢတ်ႇႁေ ပုတ်းၵႂႃႇပႅတ်ႈ မၼ်းၸဝ်ႈလိုမ်းၵႂႃႇႁေ ၽိူဝ်ႇၶိုၼ်းႁူႉမႃးၼႆႉ မဝ်းတူဝ်လႅင်းၵႂႃႇသဵင်ႈႁိုင်ၼႆႉ ႁၼ်ၶုၼ်ၽီၶုၼ်သၢင်ၶဝ် မႃးၵၼ်ႇတေႃးမၼ်း မၼ်းၸဝ်ႈဝႃႈ ၼႆႉပဵၼ်ၼမိၵ်ႈၼႆႉ ဢမ်ႇလႆႈတူၺ်းၼႆ မၼ်းၸဝ်ႈဢမ်ႇတူၺ်း ဢမ်ႇတူၺ်းၵေႃႈ သမ်ႉႁၼ်ႁူႉတိၵ်းတိၵ်းဝႃႈ ၵမ်းလိုၼ်းၼႆႉ ၽီသၢင်ၶဝ်မႃးယွၼ်းၵၼ်ႇတေႃး ယွၼ်းၵုသူဝ်ႇၸဝ်ႈၶႃႈ ၵုသူဝ်ႇတြႃးၶႃႈၼႆႉ တႄႇဝႃႈႁဝ်းႁဵတ်းၵၢၼ်တြႃးၼႆႉၼႆႉ ဢၼ်ပဵၼ်ပရလေႃးၵၼၼ်ႉၼႆႉ ပိူၼ်ႈပႂ်ႉတူၺ်း ပႂ်ႉယွၼ်းၵုသူဝ်ႇႁဝ်း ယေႃးၵီႇၵေႃႈ ႁဝ်းၼင်ႈတြႃး ဢမ်ႇမီးၽႂ်လူး ၽႂ်မႃးပႂ်ႉၵေႃႈ ၶႂ်ႈၽိုၼ်ႉႁၢင်ႈၽိုၼ်ႉဢဝ် ဝႅတ်ႉမွင်ၶူဝ်တိၵ်းတိၵ်းၵေႃႈ ယႃႇပေဝႃႈၼႆၼႃႇ။ ၽီတေမႃးလွမ်ၶူဝ်ႁဝ်း ၵုသူဝ်ႇမွင်ၶူဝ်လႄႈ ဢမ်ႇၶႂ်ႈလႆႈၼႆ ၽီတေဝႃႈၸိူင်ႉၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလူဝ်ႇႁဵတ်းတႄႉတႄႉ မႃးဝႃႈႁဵတ်းတႄႉတႄႉၼႆ ပေႃးလႆႈမႃး မၼ်းပႄႉၵိၼ်။ ၵမ်းလိုၼ်းမႃး သြႃႇၸဝ်ႈလွႆႁၢင်ႈၼႆႉ မၼ်းၸဝ်ႈတေႁၼ်ပဵၼ်လုၵႃႈလႂ်ၼႆႉ တေတူၺ်းတီႈၼႃႈၽၢၵ်ႇမၼ်းၸဝ်ႈ ဢၼ်ၶူမ်းလႅပ်ႈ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 ၼၼ်ႉ မိူၼ်ၸိူင်ႉႁဝ်း သုၵ်ႈၼႃႈႁေၼႆႉ ႁဝ်းဢမ်ႇပႆႇပႃးၸဵတ်ႉပႅတ်ႈ ၼႃႈႁဝ်းၼႆႉ ၼမ်ႉႁႅင်ႈၵႂႃႇၸိူင်ႉၼၼ်ၼႆႉ ၸွင်ႇၶူမ်းဢမ်ႇၶူမ်းဢႃႈ၊ ၶူမ်းလိတ်းလိတ်းလွတ်းလွတ်း ယဵပ်ႉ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 ၵႂႃႇၸိူင်ႉၼၼ်ၼႆႉ။ ယေႃးၵီႇၶဝ် ဝႃႈမၼ်းၼင်ႈတြႃး ဢမ်ႇပႆႇႁူႉၸၵ်းပဵၼ်လုၼႆ ပေႃးတေမႃးၼင်ႈၼႆ သုၵ်ႈၼႃႈမႃး ႁႂ်ႈယႃႇပေၸဵတ်ႉမၼ်းၼင်ႈၼႃႇ၊ တေၸဵဝ်းႁၼ်ဢဝ်ၼၼ်ႉၼႃႇ။ ၼႆႉပဵၼ်လၢႆးတႃႇတေႁၼ်ငၢႆႈ ဢဝ်ၼင်ႈငွမ်ၼင်ႈၵွင်ယွင်ႁေ တူၺ်းတီႈၽႃႇတိၼ်ႁဝ်းသၢၼ်းၸိူင်ႉၼႆ ၼႆႉပဵၼ်ႁၢင်ႈၼႆ။ ထမ်ႇမသႃႇၵိတ်ႉသႃႇၼႆႉ ႁဝ်းမႃးဢုပ်ႇၵၼ်ၶိူဝ်းတြႃးၼႃႇ ဢၼ်ႁူႉယၢပ်ႇႁၼ်ယၢပ်ႇၼႆႉ ပဵၼ်ႁၢင်ႈၼႆ ပဵၼ်လုၼႆႉ သၢၼ်းၸိူင်ႉၼႆၼႆႉ မၢင်တီႈၼႆႉလၢတ်ႈလူး မၼ်းၵူၺ်းၵႃႈ ပိူၼ်ႈလၢတ်ႈၼမ်ၸိူင်ႉၼႆ ပိူၼ်ႈဝႃႈ ပဵၼ်ၵေႃႈတူၺ်းတီႈလႄႈ တြႃးတေၼႄမႃးၼႆႉ ၵေႃႈတပႄးၵေႃႈၵႂၢင်ႈ ႁဵတ်းႁဵတ်းၼၼ်မႃး မၢင်ၸိူဝ်းလႆႈ 10 ပီယဝ်ႉ 20 ပီႁိုင်ၼႆႉ ဢမ်ႇႁူႉၸၵ်းပဵၼ်လုၵေႃႈမီး။ ဢိူဝ်ႈ မၢင်ၸိူဝ်းသူၵေႃႈ ႁဝ်းမႃးယူႇ 10 ဝၼ်းၼႆၵေႃႈ ဢေႃႈ ပဵၼ်လုၼႆႉ ပဵၼ်ဢၼ်ၼႆႉဢေႃႈ ႁဝ်းႁဵတ်းတြႃး ႁဝ်းလူဝ်ႇယိပ်းဢဝ်ဢၼ်ၼႆႉၼႆ။ ၼႆႁဝ်းမႃးထွမ်ႇတြႃးၵၼ် ႁဝ်းမႃးႁဵတ်းထမ်ႇမသႃႇၵိတ်ႉသႃႇၵၼ်ၼႆႉ ႁဝ်းၸင်ႇႁူႉထိုင်ၼႆႉ ပေႃးဢမ်ႇမႃးထွမ်ႇတြႃးၼႆႉ ယူႇပႅတ်ႈလူးၵႃႈႁိူၼ်းႁဝ်းၼၼ်ႉၼႆတႄႉ ၸွင်ႇႁဝ်းတေမီးမင်ႇၵလႃႇဢၼ်ၼႆႉလႄႈ မီးလႄႈ ၼႆႉယွင်ႈၵဵဝ်ႇၶဝ်မႃးထွမ်ႇတြႃးႁေ ဢမ်ႇၵႃး မႃးၶဝ်ႈၵၢၼ်ဝိပသ်သၼႃႇတြႃးႁေ တူဝ်ၸဝ်ႈၵဝ်ႇၵေႃႈႁဵတ်းတူၺ်းၼႆႉ ၸင်ႇဝႃႈမႃးထွမ်ႇၶိုၼ်းထႅင်ႈတြႃးၼႂ်းတူဝ်ၸဝ်ႈၵဝ်ႇ ထွမ်ႇတီႈႁူယဝ်ႉဢမ်ႇၵႃး ထွမ်ႇပႃးထႅင်ႈၼႂ်းတူဝ် ဝႃႈၼႆၵေႃႈ ၼႆႉမၼ်းပဵၼ်သင် ပဵၼ်မင်ႇၵလႃႇလီယဝ်ႉ ၸွင်ႇပဵၼ်ၼႃႇ ဢမ်ႇပဵၼ်ၼႃႇ။ ၽြႃးႁေႃးပၼ်မႃး မင်ႇၵလႃႇတြႃးၼႃႇ တႃႇတေၸႂ်ႉမုၼ်ၸဝ်ႈၶဝ်မႃး လွတ်ႈလၢႆလၢႆၵေႃႈဢမ်ႇၸႂ်ႈ မၼ်းပဵၼ်ႁေႃးပၼ်ၼႂ်းတူဝ်ႁဝ်းၼႆႉမူတ်းမူတ်းဢႃႈ။ ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၸိူဝ်းသူၵေႃႈ ႁႂ်ႈပေႃးလႆႈပဵၼ် ထမ်ႇမသႃႇၵိတ်ႉသႃႇ ဝႃႈၼၼ်။ ဢုပ်ႇၵုမ်တြႃးၼၼ်ႉၼႃႇ ဢုပ်ႇၵုမ်ဢၼ်ပိူၼ်ႈ ႁဝ်းထွမ်ႇပိူၼ်ႈဢုပ်ႇၼၼ်ႉပိူင်ၼိုင်ႈ ႁဝ်းၶိုၼ်းဢုပ်ႇၵုမ်တြႃးၼႂ်းတူဝ်ႁဝ်းၼေႃႈ ၼင်ႈႁႂ်ႈယၢပ်ႇတူၺ်း မၼ်းၸဵပ်းမႃးၶိုၼ်ႈမႃးၼႆၵေႃႈ မၼ်းတေၼဵဝ် မၼ်းပဵၼ်ၶၼိၵဢၼိၵ်ႉၸ ၶၼိၵမရၼၵူၺ်းၼႆ ႁဝ်းလူဝ်ႇပွင်ႇၸႂ်ၼႆႁေ ဢွၼ်ၵၼ်သိုပ်ႇၶတ်းၸႂ်ၵၢၼ်တြႃးၵႂႃႇၼႆၼေႃႈ။ ၸွမ်းၼင်ႇမိူဝ်ႈၼႆႉ ႁဝ်းၸဝ်ႈမႃးမဵတ်ႉတႃႇတြႃးပၼ် မင်ႇၵလႃႇတြႃးမၢႆ 30 ၼႆၵေႃႈ ႁႂ်ႈလႆႈယိပ်းၵမ်ဢဝ်ႁေ ႁႂ်ႈလႆႈပဵၼ်ထမ်ႇမသႃႇၵိတ်ႉသႃႇ ၸဵမ်ၼွၵ်ႈတူဝ်ၼႂ်းတူဝ် သိုဝ်ႈၽႂ်တၼ်းမၼ်း ၶတ်းၸႂ်တြႃးၵႂႃႇၼႆ ႁႂ်ႈလႆႈၸဵဝ်းထူပ်းၸဵဝ်းၺႃးၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵၼ်ၽေးၶၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵၼ်ၽေးၶၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵၼ်ၽေးၶၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းႁူဝ်ၸႂ်ႁဝ်းၶႃႈ တေႃႇတေႃႇႁွတ်ႈ ယဝ်ႉယင်းသႃႇ ဢမတ ၼိပ်ႉပႃႇၼ တီႈၵတ်းယဵၼ် သေၵမ်းတီႈၶႃႈ။ ဢၽိဝႃႇတသီႇလိသ်ႉသ ၼိၸ်ႉၸ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတု ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။